ဢေႃႈ တူၺ်းၶႃႈလူး ပီႈၼွင်ႉႁဝ်း ၵူႈတီႈၵူႈတၢင်း ဢွၼ်ၵၼ်တဝ်ႉႁွတ်ႈထႅဝ်မႃးႁေလႄႈ ဢဝ်ၸွမ်ပိဝ်သႃႇသၼႃႇ ၽြႃးပဵၼ်ၸဝ်ႈႁဝ်း ယုၵ်ႉသုင်သုင်ႁေလႄႈၼႆ ပႂ်ႉႁပ်ႉၶူးဝႃးပေႃႈ ဝုၼ်းၸုမ်ႉႁဝ်းၼႆၶႃႈဢေႃႈ။ တူၺ်းၼႃႈၵေႃႉလႂ်ၵေႃႈၼႆ ပႂ်ႉမုင်ႈမွင်း ဢေႃႈ လပ်ႉဢဝ်ၼႃႈ လပ်ႉၼႃႈယဝ်ႉ။ တူၺ်းၶႃႈလူး ဢွၼ်ၵၼ်ယုမ်ႉယုမ်ႉယႂ်ႇယႂ်ႇႁေလႄႈၼႆ ပူၵ်းၸွမ်ပိဝ်သႃႇသၼႃႇ ၽြႃးပဵၼ်ၸဝ်ႈႁဝ်း ၸီႉၽႃႉပူၵ်းမွၵ်ႇ ပႂ်ႉႁပ်ႉတွၼ်ႈၶူးဝႃးပေႃႈဝုၼ်းၸုမ်ႉႁဝ်းၼႆၶႃႈဢေႃႈ။ ဢမ်ႇလႆႈႁၼ်ၵၼ်ၵေႃႈ လႆႈမႃး 10 ပီပၢႆယဝ်ႉၼႆၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈ ၼႆႉတေပဵၼ်မႄႈၽယႃးၼႆၶႃႈဝႃႈၼႆႉ ၼေႃႈ ဝေႇယႃႇဝိၸႃႉႁဝ်း လိုမ်းလႃးၶူးဝႃးပေႃႈဝုၼ်းၸုမ်ႉၼႆၶႃႈဢေႃႈ။ ၸိူဝ်းၼႆႉပဵၼ်ဢၼ်ဢဝ်ၵုသူဝ်ႇ ႁဵတ်းဝေႇယႃႇဝိၸႃႉတႃႇသေႇၼႆၶႃႈဢေႃႈ။ ၶႃႈၶဝ်ထႆႇမႃးၵူႈတီႈၵူႈတၢင်း တၢင်ႉယၢၼ်းႁဝ်းၵေႃႈမႃးၼႆၶႃႈဢေႃႈ။ ၼၢင်းၶမ်းလီလႄႈ ၼၢင်းၶမ်းမီး ပႃးတင်းၼၢင်းသႂ်သႂ်သႅၼ် ၼႆႉပဵၼ်ပီႈၼွင်ႉႁဝ်းၶဝ် မူႇၸေႊၵေႃႈ တဝ်ႉႁွတ်ႈထႅဝ်မႃးၼႆၶႃႈဢေႃႈ။ မႃးႁပ်ႉၶူးဝႃးပေႃႈဝုၼ်းၸုမ်ႉႁဝ်းၼႆၶႃႈ။ ယၢမ်းလဵဝ် ၶူးဝႃးပေႃႈၵေႃႈ တေမႃးယဝ်ႉၼႆလႄႈ လီဢွၼ်ဢၢမ်းတၼ်းႁိုဝ်ၶႃႈ။ မဵတ်ႉၽူၼ်ဢွၼ်ႇ ဢၼ်တူၵ်းလူင်းမႃးၼႆႉၵေႃႈ ထိူတ်ႇၵႂႃႇယဝ်ႉၼႆၶႃႈဢေႃႈ။ ၸုမ်းၼႆႉၵေႃႈ ၼုင်ႈၶူဝ်းသီၶၢဝ်သေလႄႈ ပႂ်ႉႁပ်ႉတွၼ်ႈၼႆၶႃႈ။ သဵၼ်ႈတၢင်းသၢႆတၢင်းၵေႃႈ သုတ်းလူင်းၵႂႃႇယဝ်ႉၶႃႈ။ ဢၼ်မႃးႁပ်ႉတွၼ်ႈ ၶူးဝႃးပေႃႈဝုၼ်းၸုမ်ႉၼႆႉၶႃႈၼႃႇ။ ၸိူဝ်းဢမ်ႇလႆႈမႃးတႄႉ မႃးၸွမ်းၶႃႈႁဝ်း ၼၢင်းသႂ်သႂ်သႅၼ် ၼႂ်းဝီႇတီႇဢူဝ်ႇၼႆႉၶႃႈ။ တူၺ်းၵွၼ်ႇၶႃႈ တူၺ်းၵွၼ်ႇၶႃႈ။ ၵူႈတီႈၵူႈတၢင်း ၵေႃႈတဵမ်ၵႂႃႇမူတ်းယဝ်ႉၶႃႈ။ ၸိူဝ်းမႃးဢဝ်ၵုသူဝ်ႇၼႆၶႃႈၼေႃႈ၊ ၼႆႉၸိူဝ်းမႃးဢဝ်ၵုသူဝ်ႇ ႁပ်ႉတွၼ်ႈၶူးဝႃးပေႃႈၸုမ်ႉၼႆၶႃႈ။ မၼ်းၸဝ်ႈၵေႃႈယူႇမိူင်းထႆး။ ဢေႃႈၶႃႈ ဢေႃႈၶႃႈ။ သဵင်ၵွင် သဵင်မွင်းတႆးဢွၼ်ႇႁဝ်းၵေႃႈ ပႆႁပ်ႉတွၼ်ႈ ၶူးဝႃးပေႃႈဝုၼ်းၸုမ်ႉၼႆၶႃႈဢေႃႈ။ ပႆၶႃႈလူး ဢွၼ်ၵၼ်ႁႂ်ႈသဵင်ၵွင်သဵင်မွင်းတႆးဢွၼ်ႇၼႆလႄႈ ပႆႁပ်ႉၶူးဝႃးပေႃႈဝုၼ်းၸုမ်ႉၼႆၶႃႈ။ ၸုမ်းၵဵင်းတုင် ဢေႃႈ ယၢင်းလေႃးၼႆၶႃႈၼေႃႈ။ ဢေႃႈ ၵၼ်လုၵ်ႉတဵင်ၵဵင်းတုင်ပုၼ်ႉမႃးၼႆၶႃႈၼေႃႈ။ မႃးႁပ်ႉၶူးဝႃးပေႃႈဝုၼ်းၸုမ်ႉႁဝ်းၼႆၶႃႈ။ ဢေႃႈ ဢၼ်ဢဝ်မွၵ်ႇသီလိူင်ႁႂ်ႈႁပ်ႉတွၼ်ႈၶူးဝႃးပေႃႈႁဝ်းၼႆႉၼႆ ပီၼႆႉမၼ်းၸဝ်ႈလႆႈဢႃႇယုဢသၢၵ်ႈ 50 ယဝ်ႉၼႆ မၵ်းမၢႆဝႃႈတေပဵၼ်ပီၵွၼ်းၶမ်းမၼ်းၸဝ်ႈၼႆၶႃႈ။ ဢၼ်ဝႃႈမွၵ်ႇသီၶၢဝ်သေႁပ်ႉတွၼ်ႈၼႆႉၼႆ ၶူးဝႃးပေႃႈႁဝ်းၼႆႉၼႆ ၽိူၵ်ႇၸိုၼ်ႈၶၢဝ်သႂ်ယဝ်ႉသေဢမ်ႇၵႃး သီႇလၵုင်ႇ သမႃႇထိၵုင်ႇ ပိင်ႇၺႃႇၵုင်ႇ သရၼၵုင်ႇ ၸိူဝ်းၼႆႉၵေႃႈ ၽိူၵ်ႇၸိုၼ်ႈၶၢဝ်သႂ်သေလႄႈ တင်းတူဝ်လုၵ်ႈမႄႈတႆးႁဝ်းတင်းသဵင်ႈ ႁၢပ်ႇထၢမ်းၵၢၼ်ၼႃႈသႃႇသၼႃႇၽြႃးပဵၼ်ၸဝ်ႈ ဝႃႈၼႆၶႃႈဢေႃႈ။ ဢေႃႈ ၼႆႉပဵၼ် ၸိုင်ႈတႆးမိူင်းၶွမ်ႉႁူမ်ႈတုမ်ၵၼ် တေၶဝ်ႈၸူးမိူင်းတႃႈၶီႈလဵၵ်း တီႈမိူင်းတႆးႁဝ်းၼႆၶႃႈ။ ပေႃးဝႃႈဢဝ်ၵႂၢမ်းတၢင်းၼႆႉဝႃႈတႄႉၼႆ လႆႈၼႃႈ လႆႈထႆး လႆႈတၢင်းၼႆႉပဵၼ်လႆႈမိူင်းမၢၼ်ႈ ဝႃႈၼႆၶႃႈ။ မိူဝ်ႈၼႆႉ ၶူးဝႃးပေႃႈဝုၼ်းၸုမ်ႉႁဝ်း တေယုၵ်ႉတူဝ်ယေႃးၶိင်း တဝ်ႉႁွတ်ႈၽႅဝ်မႃးတီႈမိူင်းတႆးႁဝ်းၶိုၼ်းယဝ်ႉ ဝႃႈၼႆလႄႈ ဢၼ်ၽူႈမီးပုၼ်ႈၽွၼ်းၶဝ်တင်းသဵင်ႈၼႆၵေႃႈ ဢွၼ်ၵၼ်ပႂ်ႉႁပ်ႉတွၼ်ႈယူႇတၢင်းၼႆႉၼႆၶႃႈ။ ၼႆႉၼႆပဵၼ်ၽၢႆႇတၢင်းမိူင်းတႆးမိူင်းမၢၼ်ႈႁဝ်း တေႁပ်ႉတွၼ်ႈ ဝႃႈၼႆၶႃႈ။ ဢေႃႈ တူၺ်းၶႃႈလူး ၼင်ႇႁိုဝ်သၢႆငဝ်းသႃႇသၼႃႇၽြႃးပဵၼ်ၸဝ်ႈႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႂ်းမိူင်းတႆးႁဝ်းၼၼ်ႉ ယွၼ်ႉပိူဝ်ႈဝႃႈ ပီႈၼွင်ႉတႆးႁဝ်းတင်းသဵင်ႈၵေႃႈ ပဵၼ်ၸဝ်ႈၶိူဝ်းၵူဝ်းယမ်ပုတ်ႉထၽႃႇသႃႇၼႆလႄႈ ၶူးဝႃးပေႃႈဝုၼ်းၸုမ်ႉႁဝ်း တေယုၵ်ႉတူဝ်ယေႃးၶိင်းမႃးယဝ်ႉလႄႈ ဢွၼ်ၵၼ်ၼုင်ႈၶူဝ်းတႆးဢွၼ်ႇႁဝ်းသေလႄႈ မႃးႁပ်ႉတွၼ်ႈ ၸဝ်ႈပေႃႈဝုၼ်းၸုမ်ႉႁဝ်းၼႆၶႃႈ။ မိူဝ်ႈၼႆႉပဵၼ်ဝၼ်းလီမီးမင်ႇၵလႃႇၶႃႈယဝ်ႉ။ လီဢွၼ်ဢၢမ်းတၢၼ်ႇႁိုဝ်ၶႃႈ။ မိူဝ်ႈၵၢင်ၼႂ်ၸဝ်ႉၼႆႉၼႆ ၽူၼ်လူင်တူၵ်းလူင်းမႃးယူႇတီႈမိူင်းႁဝ်းပတ်းပိုၼ်ႉၼႆၶႃႈ။ ၵူၺ်းၵႃႈ ၶူးဝႃးပေႃႈႁဝ်း ယၢမ်း 9 မူင်းပၢႆ 9 မိၼိတ်ႉၼႆႉ တေၶိုၼ်းမႃးၽၢႆႇတၢင်းၼႆႈယဝ်ႉၼႆလႄႈ တူၺ်းၶႃႈလူး သၢႆငဝ်းလႅတ်ႇၵေႃႈ ႁိူဝ်ႈႁိူင်းပိူင်းသႂ်မႃးၶႃႈဢေႃႈ။ ဢၼ်ၼႆႉၼႆႉ မၼ်းတေလႆႈဝႃႈ ပဵၼ်ၽူႈမီးသိၼ်မီးထမ်းၶဝ်ၼႆၶႃႈၼေႃႈ။ လႆႈႁၼ် မႂ်ႇသုင်ၶႃႈ။ ၼႂ်းဝၼ်းၼႆႉ မီးပဵၼ်ၵလႃႇလႄႈ တေယုၵ်ႉတူဝ်ယေႃးၶီႇ ၶဝ်ႈမႃးၼႂ်းမိူင်းတႆးႁဝ်းၼႆၶႃႈယဝ်ႉ။ မိူဝ်ႈၵၢင်ၼႂ်ၸဝ်ႉၼႆႉ လႆႈၽူၼ်တူၵ်းလူင်းမႃး တီႈဢွၼ်ႇဢၢမ်းၼႆၶႃႈ။ ယၢမ်းလဵဝ် ၶူးဝႃးပေႃႈတေမႃးယဝ်ႉၼႆၵေႃႈ လႅတ်ႇၵေႃႈမႆႈမႃးၶႃႈ။ ဢၼ်ၼႆႉပဵၼ်ၽူႈယႂ်ႇၵူၼ်းလူင်ၼႂ်းတႆးႁဝ်း တေမႃးႁပ်ႉတွၼ်ႈၶူးဝႃးပေႃႈဝုၼ်းၸုမ်ႈႁဝ်းၼႆၶႃႈ။ မႂ်ႇသုင်ၶႃႈ။ ၵမ်းၼႆႉ ႁဝ်းၶိုၼ်းဢွၼ်ၵၼ်ၵႂႃႇတူၺ်း ၽၢႆႇတၢင်းမိူင်းထႆး လွင်ႈဢၼ် ၸဝ်ႈသိၼ်ထမ်းဝုၼ်းၸုမ်ႈႁဝ်း တိုၵ်ႉယေႃးၶိင်းဢွၵ်ႇမႃးၼၼ်ႉၼႆတီႈၶႃႈဢေႃႈ။ ပရိသတ်ႈၽၢႆႇမိူင်းတႆးမိူင်းထႆး ဢွၼ်ၵၼ်ၸွမ်းသူင်ႇႁပ်ႉတွၼ်ႈ မီးၼင်ႇလႆႈႁၼ်ၼႆတီႈၶႃႈဢေႃႈ။ ယွၼ်ႉပိူဝ်ႈဝႃႈ ပီႈၼွင်ႉတႆးႁဝ်းတင်းသဵင်ႈ ႁၵ်ႉႁွမ်ၶူဝ်းတႆးႁဝ်းၼႆၶႃႈ။ ပေႃးဝၼ်းယႂ်ႇဝၼ်းလူင် ဝၼ်းလီမီးမင်ႇၵလႃႇၼႆ ဢွၼ်ၵၼ်ၼုင်ႈၶူဝ်းတႆးႁဝ်း လူၺ်ႈၵၼ်သေ မႃးႁပ်ႉတွၼ်ႈၼႆၶႃႈ။ ၶႂ်ႈၵေႃႈ ဢွၼ်ၵၼ် ဢွၼ်ႇဢွၼ်ႇဢမ်ႇဢမ်ႇၶႃႈ။ မိူဝ်ႈၵႆႈတႄႉၼႆႉ ၽူၼ်လူင်တူၵ်းၼႆႉ လိၼ်မိူင်းပေႃးယမ်းၵႂႃႇမူတ်းၼႆၶႃႈ။ မိူဝ်ႈလဵဝ် ၶိုၼ်းႁႅၼ်တူၺ်းၵႂႃႇၼိူဝ်ၵၢင်ႁၢဝ်ၼႆၵေႃႈ လႅတ်ႇဢွၼ်ႇၵေႃႈ ႁိူဝ်ႈလႅင်းမႃး ၼႂ်းမွၵ်ႇၶုမ်ဝႆႉၼႆၶႃႈ။ မၼ်းလီဢွၼ်ႇဢၢမ်းၼႆၶႃႈ။ ၵူႈတီႈၵူႈတၢင်းၼႆႉ ဢွၼ်ၵၼ်ႁပ်ႉၼႆၶႃႈ။ ဢေႃႈ ၼႆႉၵေႃႈ လႆႈမႃးႁၼ် ၽူႈႁၵ်ႉသႃႇသၼႃႇ ပီႈၸၢႆးၵႅဝ်ႈႁဝ်းၵေႃႈ မႃးႁပ်ႉတွၼ်ႈ ၶူးဝႃးပေႃႈဝုၼ်းၸုမ်ႈၼႆၶႃႈ။ ဢေႃႈၶႃႈ ၶဝ်ထႆႇၵႂႃႇၵူႈတၢင်း ၵူႈတၢင်းၼႆႉ ဢွၼ်ၵၼ်မႃးႁပ်ႉတွၼ်ႈၸဝ်ႈႁဝ်း လီၸူမ်းသိူဝ်း ပေႃးဢမ်ႇမီးတီႈဝႃႈၶႃႈ။ ၸူမ်း မိူဝ်ႈၼႆႉတႄႉၼႆႉ ပုၼ်ႈတႃႇၸၢဝ်းၶိူဝ်းတႆးႁဝ်း တင်းမူတ်းတင်းသဵင်ႈၼႆႉၼႆႉ တေလႆႈဝႃႈ မီးမင်ႇၵလႃႇတဵမ်ထူၼ်ႈယဝ်ႉၶႃႈ။ ၸဝ်ႈၶဝ်ယူႇတီႈဝတ်ႉလႂ်ၶႃႈ။ ဝတ်ႉလႂ်ၶႃႈ။ ယူႇၵျွင်းလႂ် ဝတ်ႉလႂ်ၶႃႈ။ ဢေႃႈၶႃႈ ထၢတ်ႈလွၼ်းလိူင်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႃးႁပ်ႉၶူးဝႃးပေႃႈႁဝ်းၶႃႈၼေႃႈ။ ၸူမ်းဢေႃႈၶႃႈ ၸူမ်းဢေႃႈၶႃႈ။ ထၢတ်ႈလွၼ်းလိူင်း မိူင်းၽူင်းၶႃႈ။ ဢေႃႈ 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 ၸဝ်ႈ ပႃးၼႆႉ ယၢမ်ႈႁၼ်ယူႇၶႃႈလႄႈၼႆႉ ပႃးၼႆႉ ယၢမ်ႈႁၼ်ယူႇၶႃႈလႄႈ။ ဢွၵ်ႇထီႇဝီႇၼႃႇၼႃႇ။ ယၢမ်ႈႁၼ်ယူႇၶႃႈလႄႈၼႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၶႃႈ ဢႃးလူဝ်း မၼ်းလီပျေႃႇလီမူၼ်ႈတႄႉၶႃႈဢေႃႈ။ မိူဝ်ႈၵႆႈၼႆႉ ၽႂ်ၵေႃႈ ပေႃးၸႂ်ဢမ်ႇလီၼႆၶႃႈ ၾူၼ်တူၵ်းၼႆၶႃႈၼေႃႈ။ ဢူဝ်း လီဢွၼ်ႇဢၢမ်းတႃႇၼိူဝ်ၶႃႈၼႆႉ။ မိူဝ်ႈၵႆႈတႄႉ ၾူၼ်မႃးၼင်လိၼ်မိူင်းၵေႃႈယမ်းၶႃႈ။ ယၢမ်းလဵဝ်တႄႉ ၾူၼ်ၵေႃႈႁိူတ်ႇၵႂႃႇႁေ ၸွမ်းၼင်ႇၵၢင်ၸႂ် ၽႂ်ၽႂ်မၼ်းမၼ်း ၶႂ်ႈႁပ်ႉၶူးဝႃးပေႃႈၼၼ်ႉလႄႈ တဵမ်ထူၼ်ႈယဝ်ႉၼႆၶႃႈၼေႃႈ။ ဢွၼ်ၵၼ်ၸူမ်းၸူမ်းသိူဝ်းသိူဝ်း ၶဝ်ႈမႃး ၸိုၵ်းၸိုၵ်းသႂ်သႂ် လႆလူင်းၶဝ်ႈမႃးယဝ်ႉၶႃႈ။ ၾူၼ်ႁိူတ်ႇယဝ်ႉ ၾူၼ်ႁိူတ်ႇယဝ်ႉ ၵမ်းၼႆႉ ၾူၼ်ႁိူတ်ႇယဝ်ႉ။ ဢေႃႈ ၸႂ်ႈၶႃႈ ဢေႃႈ ဢေႃႈ ၸႂ်ႈၶႃႈ ဢေႃႈ ဢွၼ်ၵၼ်ၶဝ်ႈမႃးယူႇတိၵ်းတိၵ်းဢေႃႈၶႃႈ ၶဝ်ႈမႃးယူႇတိၵ်းတိၵ်းဢေႃႈၶႃႈ။ ၾူၼ်ၵေႃႈႁိူတ်ႇ ၵၢင်ၸႂ်ဢၼ်ႁဝ်းၶႂ်ႈႁပ်ႉၶူးဝႃးပေႃႈၼၼ်ႉၵေႃႈ တဵမ်ထူၼ်ႈယဝ်ႉ။ ဢၼ်မၼ်းတေပျေႃႇတႄႉတႄႉၶႃႈဢေႃႈ။ ဢေႃႈ ၶဝ်ႈမႃးထႅင်ႈၸုမ်းမႃးၶႃႈ ၶဝ်ႈမႃးထႅင်ႈၸုမ်းယဝ်ႉၶႃႈ။ တူၺ်းၶႃႈလူး တူၺ်းၶႃႈလူး။ မိူဝ်ႈၼႆႉပဵၼ်ဝၼ်းလီ မီးမင်ႇၵလႃႇ ပုၼ်ႈတႃႇပီႈၼွင်ႉတႆးႁဝ်း ၸူမ်းၸူမ်းဢဝ်ၼမ်ႉတႃပေႃးၸိုမ်း ၸူမ်းၸူမ်းဢဝ်ၶုၼ်တိူဝ်ၶုမ်တုမ်ၼိူဝ်ႉဢွၼ်ႇႁဝ်း ပေႃးယုၵ်ႉၵူႈသဵၼ်ႈ မုင်ႈမွင်းမႃး ပီႁိုင်ၶၢဝ်းယၢဝ်းၼၼ်ႉ လႆႈပဵၼ်ယဝ်ႉၼႆၶႃႈဢေႃႈ။ ၸူမ်းမႃး ၸူမ်းမႃးၶႃႈ။ ၵေႃႉပွင်ႇၶၢဝ်ႇလၢတ်ႈၼႄပီႈၼွင်ႉႁဝ်းၶဝ် ၶႃႈႁဝ်းၼၢင်းသႂ်သႂ်သႅၼ်ၼႆၵေႃႈ တင်းလၢတ်ႈ တင်းၼမ်ႉတႃဢွၼ်ႇ တူၵ်းမႃးၼႆၶႃႈဢေႃႈ။ ႁဵတ်းသင်ၼႆ ဝၼ်းၼႆႉၼႆ ႁဝ်းမုင်ႈမွင်းမႃးႁိုင်ၼႆယဝ်ႉၶႃႈ ၼႆၶႃႈဢေႃႈ။ ဢေႃႈ ၶိုၼ်းၶဝ်ႈမႃးထႅင်ႈၸုမ်းၼိုင်ႈၵႃႈယဝ်ႉ ၼႆပဵၼ် ၶဝ်ႈမႃးတၢင်းလႂ် တၢင်းထႆးၼႆႉ ၼႆၶႃႈၼေႃႈ။ မၼ်းလီပျေႃႇတႄႉတႄႉၶႃႈဢေႃႈ။ ဢွၼ်ၵၼ်ပႃး ဢွၼ်ၵၼ်ပႃးၸွင်ႈၽိူၵ်ႇထီးၶၢဝ်ႁေ ၶႃႈ တေမႃးႁပ်ႉၶူးဝႃးပေႃႈဢုၼ်ႇၸုမ်ႉၼႆၶႃႈၼေႃႈ။ ၶဝ်ႈမႃးပဵၼ်ၸုမ်းပဵၼ်ၸုမ်း ၼိုင်ႈ ၶူဝ်းတႆးဢွၼ်ႇႁဝ်း တူၺ်းၵၼ်ႁေလႄႈ ယုယွင်ႈသႃႇသၼႃႇၶမ်းၽြႃးပဵၼ်ၸဝ်ႈ တေဢွၼ်ၵၼ်မႃးဢဝ်တီႈယူႇၼႆၶႃႈ။ ဢေႃႈ ၵမ်းၵွၼ်ႇၶႃႈ ယွၼ်းထၢမ်ဢိတ်း ပဵၼ်ပီႈၼွင်ႉတီႈလႂ်ၶႃႈ။ ဢေႃႈ မၢၵ်ႇၵႃႇႁူဝ်ၶမ်းၶႃႈၼေႃႈ။ ဢေႃႈၶႃႈ ၸူမ်းမႃးၶႃႈ ၸူမ်းမႃးၶႃႈ။ မၢၵ်ႇၵႃႇႁူဝ်ၶမ်းၶႃႈ။ ဢေႃႈ ဢေႃႈ ဢေႃႈ။ ၵမ်းၶႃႈ ၵမ်းၶႃႈ ယွၼ်းထၢမ်ဢိတ်းၶႃႈ ပဵၼ်ပီႈၼွင်ႉတီႈပွၵ်ႉလႂ်ၶႃႈ။ ဢေႃႈ မိူင်းၽူင်းၶႃႈၼေႃႈ။ ဢေႃႈ ၸူမ်းမႃးၶႃႈ ပီႈၼွင်ႉမိူင်းၽူင်းႁဝ်းၵေႃႈ တဝ်ႈႁွတ်ႈၽႅဝ်မႃးၼႆၶႃႈ ဝၼ်းၼႆႉ။ ၶႃႈႁဝ်းၵေႃႈ ဢဝ်တီႈမၢႆတွင်း ဢႅၼ်ႇဢႅၼ်ႇလႅၼ်ႈလႅၼ်ႈလႅၼ်ႈ ထၢမ်တၢင်းၼိုင်ႈတၢင်းၼိုင်ႈၼႆၶႃႈၼေႃႈ။ ဢလူဝ်း လီၸူမ်းသိူဝ်း ၼႆၶႃႈဢေႃႈ။ ဢွၼ်ၵၼ်တဝ်ႈႁွတ်ႈၽႅဝ်မႃး ၸိုၵ်းၸိုၵ်းသႂ်သႂ် လႆလူင်းမႃးဢေႃႈၶႃႈ။ ပေႃႈထဝ်ႈၶဝ် ယူႇလႂ်ၶႃႈ။ ယူႇလႂ်ၶႃႈ ယူႇလႂ်။ မိူင်းၽူင်း ဢေႃႈ မိူင်းၽူင်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ၼႆႉပဵၼ်ပီႈၼွင်ႉတီႈလႂ်ၶႃႈ။ ဢေႃႈ ပႃႇသၵ်းၶႃႈဝႃႈ ပီႈၼွင်ႉပႃႇသၵ်းၶဝ် ၶဝ်ၵေႃႈ ၼိုင်ႈၶူဝ်းတႆး တူၺ်းၵၼ်ႁေမႃးၶႃႈဢေႃႈ။ ဢေႃႈ ၼႆႉပဵၼ်ၽူႈဢၼ်မီးပုၼ်ႈၽွၼ်း မႃးႁၢပ်ႇၼႃႈၵၢၼ်ဝၢၼ်ႈမိူင်းၼႆၶႃႈၼေႃႈ။ ယိၼ်းဝႃႈ ၶူးဝႃးပေႃႈ တေတဝ်ႈႁွတ်ႈၽႅဝ်မႃးယဝ်ႉၼႆ ဢွၼ်ၵၼ်ပႂ်ႉမႃးႁၢပ်ႇ။ ၼႆႉပဵၼ်ၽူႈတႅမ်ႈလိၵ်ႈတႆးႁဝ်းၵေႃႉၼိုင်ႈၶႃႈ။ ၼႆႉတႅမ်ႈလိၵ်ႈပုၵ်းပိုၼ်းၽႃႉဢွၵ်ႇမႃးၼၼ်ႉၵေႃႈၶႃႈ။ ၼႆႉၸိူဝ်းဢၼ်ႁၢပ်ႇၼႃႈၵၢၼ်ဝၢၼ်ႈမိူင်းႁေလႄႈၼႆ တူၵ်းပုၼ်ႈၽွၼ်းတၢင်းၼႆႉ ယိၼ်းဝႃႈ ၶူးဝႃးဝုၼ်းၸုမ်ႉ တေမႃးယဝ်ႉၼႆ ဢွၼ်ၵၼ်မႃးပႂ်ႉႁပ်ႉၼႆၶႃႈ။ ဢေႃႈၶႃႈ ဢဝ်တီႈမၢႆတွင်း ၵူႈတီႈၵူႈတၢင်းၼႆၶႃႈၼေႃႈ။ လႆႈမႃးႁၼ်တႆးၵေႃႉၶႃႈႁဝ်း မိူဝ်ႈလဵၵ်ႉၶႃႈ ၸၢႆးမိၼ်းဢေး တင်ႈယၢၼ်းၼႆႉၵေႃႈ မႃးတူၺ်းပုၼ်ႈၽွၼ်းၵၼ်ၼႆၼႆၶႃႈ။ ၼႆႉပဵၼ်သင်ႇၶႃႇၸဝ်ႈၶဝ် ဢၼ်ပႂ်ႉဝႆႉယူႇတီႈမိူင်းၽူင်းၼႆၶႃႈဢေႃႈ ထၢတ်ႈလွၼ်းလိူင်ၼႆၶႃႈၼေႃႈ။ ယၢမ်းလဵဝ် ၶူးဝႃးပေႃႈႁဝ်း တေမႃးယဝ်ႉၼႆၶႃႈၼေႃႈ။ လွႆငိုၼ်းလွႆၶမ်းလူင်ႁဝ်း ၸွင်ႇလူင်လီထီးလူင်ၵၢင်ႁဝ်း တေၶိုၼ်းတဝ်ႈႁွတ်ႈၶႅဝ်မႃးယဝ်ႉၼႆ ဢွၼ်ၵၼ်ၸူမ်းၸူမ်းသိူဝ်းသိူဝ်း မႃးပႂ်ႉမွင်းႁပ်ႉတွၼ်ႈၼႆၶႃႈ။ တူၺ်းၵႂႃႇတၢင်းၼႆႉၵေႃႈ ၼႆလႆႈႁၼ် ၽူႈယႂ်ႇၵူၼ်းလူင်ႁဝ်းၶဝ် ဢၼ်မီးပုၼ်ႈၽွၼ်းယူႇ ၼႂ်းမိူင်းတႃႈၶီႈလဵၵ်းၼႆႉၼႆၶႃႈ ဢွၼ်ၵၼ်မႃး ပႂ်ႉႁပ်ႉဝႆႉယူႇယဝ်ႉၶႃႈ။ ၶၢဝ်းယၢမ်းၵေႃႈ ၸမ်မႃးတိၵ်းတိၵ်းယဝ်ႉၼႆၶႃႈ။ ဝၼ်းၼႆႉ ၸင်ႇမီး ပီႈၼွင်ႉၵူၼ်းမိူင်းၶဝ်ၸဝ်ႈ ယၢမ်ႈၵႃႈ တိတ်းပႃးလူၺ်ႈ ဢၼ်တိတ်းတၢင်းၸဝ်ႈႁဝ်း တိတ်းတၢင်းၵေႃႇမုၼ်းၸုမ်ႇ ဢွၵ်ႇၶိုၼ်ႈမႃး ယူႇတီႈဝတ်ႉၽရႃႉထၢတ်ႈလွၼ်းလိူင်ၼႆႉ ယင်းမီး ပီႈၸုလုၵ်ႈတေႃႇ ဢုၵ်ႉၵထ ၶဝ်ၸဝ်ႈၼေႃႈ တင်းၸႅၼ်းပီႈၼႄႇ ဢသျႄးပၢႆး ဝတ်ႉပွၵ်ႉတၢင်းမိူင်းတႆးႁဝ်းၼႆႉၼႆလႄႈ ပဵၼ်ဝုၼ်ႇၵျီးၶဝ်ၸဝ်ႈ တင်း တိတ်းပႃးလူၺ်ႈ မိူင်းပဵင်း မိူင်းသၢတ်ႇ မိူင်းတူၼ် ပီႈၼွင်ႉသူႈၸၢင်ႈ ၶႆႇယေး ၽူႈတီႈပႃႇတီႇၼႆႉ ၶဝ်ၸဝ်ႈၼႆႉၵေႃႈ ၵႂႃႇၽိတ်းပႃးဢဝ် ၸၼ်ႉၼမ်ႉပေႃႈၶႃႈၼေႃႈ တၢင်းမိူင်းထႆး ဢေႃႈလႄႈ ၽႂ်မႃး ၶဝ်မႃးယူႇတီႈၼႂ်းဢိူင်ႇမိူင်းႁဝ်းၶိုၼ်းၼႆလႄႈ ပီႈၼွင်ႉၵူၼ်းမိူင်းၶဝ်တင်းသဵင်ႈၼႆႉၵေႃႈ ၽိတ်းပႃးယဝ်ႉၼႆ ၸၼ်ႉၼမ်ႉပေႃႈၶႃႈၵေႃႈ ဢွၵ်ႇၶိုၼ်ႈမႃးထိုင် ဝၢၼ်ႈထိုင်မိူင်းႁဝ်းယဝ်ႉၼႆ တူဝ်တႅၼ်း ဝုၼ်ႇၵျီးၶဝ်ၸဝ်ႈၼေႃႈ တင်းမိူင်းပဵင်း မိူင်းသၢတ်ႇ မိူင်းတုင် သၢမ်ၸဝ်ႈ ယဝ်ႉလႄႈ ၽိတ်းပႃးမႃး လႄႈ ၸဝ်ႈႁဝ်းၼႆႉၵေႃႈ ဝၼ်းမိူဝ်ႈၼႆႉ ဝၼ်းထီႉ 15 လိူၼ် 11 ပီ 2013 ၼႆႉၵေႃႈ ၶၢဝ်းယၢမ်းၸဝ်ႉၸဝ်ႉၼႆႉၼႆ တေၸွႆႈဢဝ် ၼႂ်းႁူဝ်ၼိုင်ႈသေလႄႈၼေႃႈ ႁွတ်ႈမႃးထိုင် တီႈၼႂ်းမိူင်းတႃႈၶီႈလဵၵ်းႁဝ်းၶိုၼ်းယဝ်ႉၼႆ ဢၼ်ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈတင်းသဵင်ႈၼႆ ဢၼ်မႃးႁပ်ႉတွၼ်ႈၼႆႉၵေႃႈ ဝႆႉၸႂ်ၵတ်းၵတ်းယဵၼ်ယဵၼ် မီးၸေႇတၼႃႇ ၸႂ်ၵတ်းၸႂ်ယဵၼ်ယဝ်ႉၵေႃႈ ပႆႁပ်ႉတွၼ်ႈဢဝ် တီႈၼႂ်းပေႃႈႁဝ်းၼေႃႈ တီႈပႃးၼႂ်းပေႃႈႁဝ်းၶႃႈၼေႃႈ မိူဝ်ႈမႃးယူႇၼႂ်းမိူင်းတႃႈၶီႈလဵၵ်းႁဝ်းၶႃႈ ဢေႃႈၶႃႈ ယၢမ်းလဵဝ် ၸဝ်ႈႁဝ်းၶႃႈ ၵမ်းၶႃႈ ၸဝ်ႈၶႃႈ ၼမ်ႉလၼ်ႈၼႆၶႃႈၼေႃႈၶႃႈ ၸူမ်းၼႆၶႃႈ။ သၽေႃး ဢမ်ႇမီးတီႈသုတ်းသဵင်ႈယဝ်ႉၶႃႈ ၸူမ်းၼႆႁေ တေလၢတ်ႈၸိုဝ်ႈပေႃးၵၢင်ယဝ်ႉၶႃႈ မႃးႁပ်ႉတွၼ်ႈၼႆၶႃႈ။ ၶႃႈ ၶိုၼ်းလဵဝ်ၵွင်ႈထႆႇမႃးတၢင်းၼႆႉၼႆ လႆႈႁၼ် ပေႃႈဢွင်ႇလူင်ႁဝ်းၶႃႈ လုင်းမွင်မွင်ႁဝ်းၼႆၶႃႈ မႃးႁပ်ႉတွၼ်ႈၼႆၶႃႈၼေႃႈ။ တၢင်းၼႆႉၵေႃႈ လႆႈႁၼ် ၸဝ်ႈၶူးပိၺ်ႇၺႃႇႁဝ်းၵေႃႈ မႃးႁပ်ႉတွၼ်ႈၼႆၶႃႈ။ ဢေႃႈ မိူဝ်ႈၼႆႉပဵၼ်ဝၼ်းလီ မီးမင်ႇၵလႃႇ ဢၼ်ပီႈၼွင်ႉတႆးႁဝ်းတင်းသဵင်ႈ မုင်ႈမွင်းၼၼ်ႉ ၼႆ ၽႅဝ်မႃးယဝ်ႉၼႆၶႃႈ။ ဢေႃႈ မႄႈဢွၵ်ႇႁဝ်းမႃးၶႃႈ။ ဢေႃႈ မီးလႆႈမူတ်းၶႃႈၼေႃႈ။ ဢေႃႈ မႃးလင်ၶႃႈ။ ဢေႃႈၶႃႈ ဢေႃႈၶႃႈ။ ၼႂ်းၵႄႈၼမ်ၼမ် သြႃႇတၵႃႇၼေႃႈ မႃးႁပ်ႉတွၼ်ႈၼႆၶႃႈ။ ဢေႃႈ ၸဝ်ႈၶူးမေႃလမျႅင်ၵေႃႈ ၽႅဝ်မႃးၶႃႈၼေႃႈ။ ၸဝ်ႈၶူးမေႃလမျႅင်ၵေႃႈ ၽႅဝ်မႃးၶႃႈ။ ဢေႃႈၶႃႈ ဢေႃႈ ပီႈဢဝ်ၶႃႈ ပဵၼ်တႅၼ်းၽွင်းတၢင်တူဝ်မိူင်းတႆးႁဝ်း ဝဵင်းလႂ်ၶႃႈ။ ဢေႃႈ ၸိုဝ်ႈသဵင်ႁွင်ႉဝႃႈႁိုဝ်ၶႃႈ။ ဢေႃႈၶႃႈ ၸူမ်းဢေႃႈၶႃႈၼေႃႈ လႆႈဢွၼ်ႁူဝ်ၼမ်းၼႃႈ ၶိုၼ်းမႃးႁပ်ႉသိၼ်ထမ်းပေႃႈႁဝ်းၶႃႈၼေႃႈ။ ဢေႃႈ ၸူမ်းဢေႃႈၶႃႈ။ ဢေႃႈ ပဵၼ်တႅၼ်းၽွင်းမိူင်းတႆးႁဝ်း တၢင်တူဝ်မိူင်းလႂ်ၶႃႈ။ ဢေႃႈ မိူင်းၽႅၵ်ႇၶႃႈၼေႃႈ။ ၸိုဝ်ႈသဵင်ႁွင်ႉဝႃႈႁိုဝ်ၶႃႈ ႁႂ်ႈပီႈၼွင်ႉတႆးႁဝ်းလႆႈႁူႉ။ ဢေႃႈ လုင်းယိင်းဝိၼ်း ၼႆၶႃႈလႃႇ ပဵၼ် ၽူႈပဝ်ႈတႅၼ်းၽွင်းမိူင်းတႆး။ ဢေႃႈ ၽူႈပဝ်ႈတႅၼ်းၽွင်းမိူင်းတႆး ၸိုဝ်ႈသဵင်ဝႃႈႁိုဝ်ၶႃႈ။ ၸၢႆးလူင်သႅင်။ ဢေႃႈၶႃႈ ႁႂ်ႈပီႈၼွင်ႉတႆးႁဝ်း မၢင်ၵေႃႉ လႆႈငိၼ်းသဵင်ဝႆႉ ပႆႇလႆႈႁူႉၸိုဝ်ႈႁေ တူဝ်ၵိုၵ်းၵၼ်ၼႆလႄႈၶႃႈ ႁဝ်းထၢမ်ၼႆၶႃႈ။ ဢၼ်ၼႆႉၶႃႈ ယွၼ်းႁူႉၸၵ်းဢိတ်း။ မိူင်းပဵင်းၶႃႈ။ ပွင် တႅၼ်းၽွင်းမိူင်းတႆး မိူင်းပဵင်းႁဝ်းၼႆၶႃႈၼေႃႈ။ တၢင်းၼႆႉၶႃႈ ဢေႃႈ မိူင်းပဵင်းၶႃႈၼေႃႈ။ တၢင်းၼႆႉၶႃႈ တၢင်းၼႆႉၶႃႈ တႃႈၶီႈလဵၵ်းၼႆၶႃႈၼေႃႈ။ တၢင်းၼႆႉၶႃႈ ဢေႃႈ မိူင်းပဵင်းၶႃႈ ၸူမ်းမႃးၶႃႈ။ ၼႆႉၶႃႈလႃႇ မိူင်းသၢတ်ႇၶႃႈၼေႃႈ။ ဢေႃႈ ၸူမ်းမႃးၶႃႈ။ တၢင်းၼႆႉၶႃႈ မိူင်းတူၼ်ၶႃႈၼေႃႈ။ တၢင်းၼႆႉၶႃႈ ဢေႃႈ ပီႈၼွင်ႉ တႆးႁဝ်းၶႃႈ ယၢမ်းလဵဝ်ၼႆႉ ၶၢဝ်းယၢမ်းႁဝ်းထိုင်မႃးယဝ်ႉၼႆၶႃႈဢေႃႈ။ တႅၼ်းၽွင်းမိူင်းတႆးႁဝ်း ၵူႈတီႈၵူႈတၢင်းၵေႃႈ တၢင်တူဝ်မိူင်းတႆးႁဝ်းႁေလႄႈၼႆႉ မႃးႁပ်ႉၶူးဝႃးႁဝ်းၼႆၶႃႈဢေႃႈ။ ၼႆႉပဵၼ်လၵ်းထၢၼ်ပုၼ်ႈတႃႇတႆးႁဝ်း ဢၼ်မီးမိင်ႇၵလႃႇပုၼ်ႈတႃႇတႆးႁဝ်း ဢၼ်ၵိုတ်းပိုၼ်းႁၢင်ႈလီတႆးႁဝ်းဢၼ်ၼိုင်ႈၼႆၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ ဢေႃႈ ဝၼ်းလီမီးမိင်ႇၵလႃႇၶႃႈၼေႃႈ မိူဝ်ႈၼႆႉ။ ဢေႃႈၶႃႈ ၶႃႈ ၸူမ်းမႃးၶႃႈ ၸူမ်းမႃးၶႃႈ။ ဢေႃႈ ၼႆႉပဵၼ် ၸဝ်ႈပေႃႈႁဝ်း ပေႃႇၸူဝ်ႇၼႆၶႃႈ။ ၼႆႉပဵၼ်ၸဝ်ႈသြႃႇၺၢၼ်ႇၼေႃႈၼႆၶႃႈ။ မိူဝ်ႈၵႆႈတေလၢတ်ႈၸိုဝ်ႈၵေႃႈ တေဢမ်ႇလၢတ်ႈလႆႈဢေႃႈၶႃႈ။ ၶႅမ်ႉၸူမ်းၼႆၶႃႈ။ ဢေႃႈ ၼႆႉပဵၼ် ပေႃႈဢွၵ်ႇလူင် လုင်းမွင်မွင်လႄႈ ပႃႈၼၢင်းဢေးၶိၼ်ႇႁဝ်းၼႆၶႃႈဢေႃႈ။ ၼင်ႇႁိုဝ်တေၽႅဝ်ဝၼ်းၼႆႉၼႆ သွင်ၵေႃႉၽူဝ်မေးၼႆႉၼႆ ယွၼ်းသူးမႃး ပေႃးဢမ်ႇမီးတီႈသုတ်းသဵင်ႈဢေႃႈၶႃႈ။ မိူဝ်ႈၼႆႉပဵၼ်ဝၼ်းလီမီးမိင်ႇၵလႃႇလႄႈ တၢင်းယွၼ်းသူးႁဝ်း ပီႈၼွင်ႉတဵမ်ထူၼ်ႈယဝ်ႉၼႆၶႃႈဢေႃႈ။ တူၺ်းၶႃႈလူး ၼႃႈပေႃႈဢွၵ်ႇလူင်ႁဝ်းၵေႃႈ ၸူမ်းမႃးၸူမ်း ၼႃႈမႄႈဢွၵ်ႇႁဝ်းၵေႃႈ ၸူမ်းမႃးၸူမ်းၼႆၶႃႈဢေႃႈ။ လႆႈႁၼ်ပီႈၼွင်ႉမိူင်းတႆးႁဝ်း ၵူႈတီႈၵူႈတၢင်း မႃးႁပ်ႉတွၼ်ႈၼႆၶႃႈဢေႃႈ။ ၼႆႉပဵၼ်ပီႈၼွင်ႉသူၺ်ႇလီႁဝ်းၼႆၶႃႈ။ ၼႆႉပဵၼ်လၢၼ်ႉၵၢၼ်ၵေႃႇသဵၵ်ႈၶၼ်ၼႆၶႃႈဢေႃႈ။ သင်ဝႃႈသင်ၶႃႇတႆးႁဝ်းၶဝ် ၵႂႃႇယူတ်းၵႂႃႇယႃ လႆႈဢဝ်ၵုသူဝ်ႇယႃတႃႇသေႇၼႆ မီးပိုၼ်းႁၢင်ႈလီၼႆၶႃႈဢေႃႈ။ လႆႈႁၼ်ပီႈၼွင်ႉႁဝ်း မူႇၸေႊ ၼၢင်းထႃႇထႃႇဢူးၵေႃႈ တၢင်တူဝ်မူႇၸေႊႁႂ်ႈမႃးၼႆၶႃႈ။ ဢေႃႈ ၼႆႉပဵၼ်ပီႈသူးၶဝ်ၶႃႈ တၢင်းမူႇၸေႊမႃး တၢင်းယၢၼ်ၵေႃႈမႃးၼႆၶႃႈ။ ယၢမ်းလဵဝ် ၶၢဝ်းယၢမ်းလီၵေႃႈ တေထိုင်မႃးယဝ်ႉၼႆလႄႈ ဢွၼ်ၵၼ် ၸေႉၸေႉၸုင်ၸုင်ႁေ ၽႅဝ်မႃးမူတ်းယဝ်ႉၶႃႈ။ မှာ ပြည်ထောင်စုကြံ့ခိုင်ရေးနဲ့ ဖွံ့ဖြိုးရေးပါတီမှာ ပြည်သူ့လွှတ်တော်ကိုယ်စားလှယ် သုံးဦးနဲ့အတူ လွှတ်တော်အသီးသီးမှာ ကိုယ်စားလှယ်တွေအပြင် ဆရာတော် သိက္ခာရေး ဂေါပကလူကြီးများ၊ စစ်ဘက်နယ်ပယ်မှ ဌာနဆိုင်ရာအကြီးအကဲများ၊ တာချီလိတ်မြို့သူမြို့သားများက ဝမ်းပန်းတသာ ကြိုဆိုခဲ့ကြပြီဖြစ်ပါတယ်။ မိုင်းကုန်းဆရာတော် ဘဒ္ဒနညာဏသံဝရဆရာတော်ဘုရားကို မူလသတင်းသုံးဒေသရာ မိုင်းကုန်းဒေသ ဆရာတော်ကျောင်းတိုက်တွင်လည်း သွားရောက်ပူဇော်နိုင်ပါကြောင်း ကျမတို့ ဆရာတော်အဖွဲ့မှ သတင်းတောင်းပါလိုက်ပါတယ်ရှင်။ ႁဝ်းၶႃႈ မၼ်းပဵၼ်လဵဝ်လႄႈ မၼ်းၼႆႉ မိူင်းတႆးပွတ်းဢွၵ်ႇ မႂ်ႇသုင်ၶႃႈ။ တွၼ်ႈတႃႇတေႁပ်ႉတွၼ်ႈၶေႃႈႁဝ်း မိူဝ်ႈၼႆႉၼႆႉ မၼ်းပဵၼ်ပိုၼ်းႁၢင်ႈလီ တႃႇပီႈၼွင်ႉတႆးႁဝ်းၶႃႈ။ ႁႂ်ႈမၢၼ်ႈၵေႃႈ ပိုၼ်ၽၢဝ်ႇၵႂႃႇ ႁႂ်ႈတႆးၵေႃႈ ပိုၼ်ၽၢဝ်ႇၵႂႃႇ ႁႂ်ႈလႆႈတႅၼ်းၶွင် ၵူႈတီႈၵူႈတၢင်း မိူၼ်ၵၼ်တင်းၶႃႈ ဝႃႈၵေႃႈ ဝၼ်းၸဝ်ႈႁဝ်းလႄႈ မိူဝ်ႈၼႆႉပဵၼ်ဝၼ်းလီ မီးမိင်ႇၵလႃႇ ပုၼ်ႈတႃႇပီႈၼွင်ႉတႆးႁဝ်းၶႃႈယဝ်ႉ။ ႁဝ်းၶႃႈ ဝႆႈၽြႃးမိူဝ်ႈလႂ်ၵေႃႈ ယွၼ်းသူးယူႇၼၼ်ႉလႄႈ ယွၼ်းသူးႁဝ်းၶႃႈ တဵမ်ထူၼ်ႈၼႆႉ ဝႃႈၵေႃႈ ဝၼ်းၸဝ်ႈႁဝ်း တေၶဝ်ႈမႃးၼႂ်းမိူင်းႁဝ်းလႄႈ ၼမ်ႉၽၼ်းလိၼ်ၵေႃႈတေလီ မၢၵ်ႇၵေႃႈတေမီး ၵေႃႈတေၵွၼ်ႇ ပၢႆးမၢၵ်ႈမီးၵေႃႈတေၶိုၼ်ႈယႂ်ႇမႂ်ႇသုင်လႄႈ ပီႈၼွင်ႉဢၼ်ယူႇတီႈသိုၼ်ႇတိူင်းမိူင်းၶွင် ႁူမ်ႈတုမ်ၵၼ်ၼႆႉ တေၶိုၼ်ႈယႂ်ႇမႂ်ႇသုင် ၵူႈလဵဝ်ၶႃႈ။ မီးၶၢဝ်ႇငၢဝ်းလီ ၸဝ်ႈလုၵ်ႉတီႈလႂ်မႃးၶႃႈ။ ၸႂ်ႈၶႃႈ ၼွၵ်ႈမိူင်း ၼွၵ်ႈမိူင်းၶႃႈ။ ဢေႃႈ သိင်ႇၵပူဝ်ႇၶႃႈၼေႃႈ။ ဢွၼ်တၢင်းၵႂႃႇမႃးၶႃႈ မႃးလၢႆၵေႃႉၶႃႈ။ ဢေႃႈၶႃႈ ၶႃႈ။ ဢေႃႈ ၸဝ်ႈလုၵ်ႉၼွၵ်ႈမိူင်းမႃးမိူဝ်ႈလႂ်ၶႃႈ။ မႃးလႆႈ 2 လိူၼ်ယဝ်ႉ။ ဢေႃႈ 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 မႃးမီးမိူင်းတႆးတီႈလႂ်ၶႃႈ။ မႃးမီး ဢေႃႈၶႃႈ ဢေႃႈၶႃႈ ၸဝ်ႈမေႃ ၸဝ်ႈမေႃလႄႈ မႄႈၵေႃႈမႃးၶႃႈၼေႃႈ။ ဢေႃႈ ပီႈၼွင်ႉႁဝ်းၶဝ်ၶႃႈ ဢၼ်လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်ၼမ်ႉမႄႈသၢႆၼႆၶႃႈဢေႃႈ။ ပေႃးမႃးတူၺ်းလၢႆဢွၼ်ႇ မၼ်းတေၵႅပ်ႈၵႅပ်ႈဝႆႉၼႆ ၵူၺ်းၵႃႈ မၼ်းၶႅၼ်းဢဝ်ႁဝ်း ၶူးဝႃးပေႃႈဝုၼ်းၸုမ်ႉႁေ ႁဝ်းၶႃႈႁေ ၵႆၵၼ်ၵႂႃႇ 10 ပီပၢႆၼႆ ပဵၼ်ၼမ်ႉမႄႈဢွၼ်ႇ ၼမ်ႉမႄႈသၢႆၼႆႉ ၶႅၼ်းဝႆႉၼႆၶႃႈဢေႃႈ။ မိူဝ်ႈၼႆႉတႄႉ ၼမ်ႉဢွၼ်ႇၼႆႉ ၶႅၼ်းဝႆႉတၢၼ်ႇႁိုဝ်ၵေႃႈၼႆ တေလႆႈဝႃႈပဵၼ်ဝၼ်းၵႆႇၶူဝ်ၸူးၵၼ်ယဝ်ႉၼႆၶႃႈဢေႃႈ။ ၼႆႉပဵၼ်ပီႈၼွင်ႉမႅၼ်ႈႁဝ်းၼႆၶႃႈၼႆႉ ပီႈၼွင်ႉမူႇသိူဝ်ႇ မႃးသူင်ႇၶူးဝႃးပေႃႈဝုၼ်းၸုမ်ႉၼႆၶႃႈ။ ဢေႃႈ ၼႆႉပဵၼ်ပီႈၼွင်ႉတီႈလႂ်မႃးႁပ်ႉၶႃႈၼႆႉ။ သိင်ႇၵပူဝ်ႇမႃး။ ဢေႃႈ သိင်ႇၵပူဝ်ႇၶႃႈ။ ဢေႃႈ ၸဝ်ႈ။ ဢေႃႈၶႃႈ မိူဝ်ႈၼႆႉပဵၼ်ဝၼ်းလီမီးမင်ႇၵလႃႇ ၶူးဝႃးပေႃႈဝုၼ်းၸုမ်ႉႁဝ်း တေတဝ်ႉႁွတ်ႈၽႅဝ်မႃးယဝ်ႉၼႆလႄႈ ဢၼ်တီႈၼႂ်းတူင်ႇဝဵင်းတႃႈၶီႈလဵၵ်းႁဝ်းၶဝ်ၼႆႉၼႆႉ ၶဝ်ပဵၼ်ၸုမ်းႁူင်းမဵတ်ႉတႃႇၼႆၶႃႈၼေႃႈ မဵတ်ႉတႃႇသျဵၼ်ႇ တႃႇယေးၼႃႇယေး ဢတိၼ်းၼႆၶႃႈ။ ၶဝ်ၸိူဝ်းၼႆႉၵေႃႈ ဢွၼ်ၵၼ်မႃးပႂ်ႉႁပ်ႉၼႆၶႃႈ။ ၸိူဝ်းဢၼ်ယၢမ်းလဵဝ်လႆႈႁၼ်ယူႇၼႆႉၼႆႉ ပဵၼ်ၸိူဝ်းမီးပုၼ်ႈၽွၼ်းၼႆၶႃႈ တေမႃးႁပ်ႉၶူးဝႃးပေႃႈဝုၼ်းၸုမ်ႉႁဝ်းၼႆႉ လႆႈႁၼ်ၵူၼ်းၵူႈၶိူဝ်းၶိူဝ်း ပီႈၼွင်ႉၵူႈၸုမ်းၸုမ်းႁေလႄႈ မႃးပႂ်ႉႁပ်ႉတူၼ်ၶူးဝႃးဝုၼ်းၸုမ်ႉႁဝ်းၼႆၶႃႈ။ ႁဝ်းၶႃႈၵေႃႈ ပႂ်ႉမႃး တဝ်ႉႁွတ်ႈၽႅဝ်မႃး တႄႇမိူဝ်ႈ 8 မူင်းၵၢင်ၼႂ် ယၢမ်းလဵဝ်ပေႃးမီးယူႇ 10 မူင်းယဝ်ႉၼႆၶႃႈဢေႃႈ။ တေၽႅဝ်မႃးယဝ်ႉ ဢမ်ႇပေႃးႁိုင်ပေႃးၼၢၼ်းယဝ်ႉၼႆၶႃႈဢေႃႈ။ ႁၢင်ႈႁႅၼ်း ၵၢင်ၸွင်ႈၽိူၵ်ႇထီးၶၢဝ်သေလႄႈ ပႂ်ႉႁပ်ႉတွၼ်ႈၼႆၶႃႈ။ ၸိူဝ်းဢၼ်ပီႈၼွင်ႉႁဝ်းဢမ်ႇလႆႈမႃး ၶႃႈႁဝ်းတၢင်တူဝ် ပေႃႈထဝ်ႈမႄႈၵႄႇ ၵူၼ်းမိူင်းတႆးႁဝ်း ၵူႈမိူင်းမိူင်း ၸိူဝ်းဢၼ်ႁၵ်ႉႁွမ် ၶူးဝႃးပေႃႈဝုၼ်းၸုမ်ႉႁဝ်း ပႂ်ႉမုင်ႈမွင်းဝႆႉ ၵူႈၵေႃႉၵူႈၵေႃႉၼၼ်ႉၼႆႉ ယၢမ်းလဵဝ် ၶႃႈႁဝ်းၼၢင်းသႂ်သႂ်သႅၼ် ဢဝ်ၵုသူဝ်ႇသေလႄႈ မႃးပႂ်ႉႁပ်ႉယူႇယဝ်ႉၶႃႈဢေႃႈ။ ဢေႃႈ တူၺ်းၶႃႈလူး မၢင်ၵေႃႉၵေႃႈ မႃးပႅပ်ႉၸွၵ်းဝႆႉ ပႂ်ႉႁပ်ႉၸဝ်ႈပေႃႈႁဝ်းၼႆၶႃႈၼေႃႈ။ မႂ်ႇသုင်ၶႃႈ မႃးမိူဝ်ႈလႂ်ၶႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းဢေႃႈၶႃႈ။ ဢေႃႈၶႃႈ ၵႃလိႁဝ်း မႃးလၢႆၵေႃႉၶႃႈ။ လၢႆၵေႃႉၶႃႈ မႃးၶႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းဢေႃႈၶႃႈ ၸူမ်းဢေႃႈၶႃႈ။ ဢေႃႈ ၶႃႈႁဝ်း မႃးပႂ်ႉၶူးဝႃးပေႃႈႁဝ်း ၸမ်ၵေႃႈၸမ်တေထိုင်ၶၢဝ်းယၢမ်းယဝ်ႉၼႆ ဢဝ်ၵွင်ႈထၢႆႇဝီႇတီႇဢူဝ်ႇ ထၢႆႇၵႂႃႇၵူႈတီႈၵူႈတၢင်းၼႆ လႆႈႁၼ်ပီႈၼွင်ႉႁဝ်းၶဝ် တႃႈၶီႈလဵၵ်းၼႆၵေႃႈ ၶိုၼ်းတဝ်ႉႁွတ်ႈၽႅဝ်မႃးသေလႄႈ မႃးပႂ်ႉႁပ်ႉၶူးဝႃးပေႃႈဝုၼ်းၸုမ်ႉႁဝ်းၼင်ႇၵဝ်ႇၶႃႈဢေႃႈ။ မႂ်ႇသုင်ၵူႈၵေႃႉၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ တၢင်းၼႆႉၼႆႉ ပဵၼ်လၢႆထႆးႁဝ်းၼႆၶႃႈဢေႃႈ။ တၢင်းပုၼ်ႉသမ်ႉ ပီႈၼွင်ႉထႆးႁဝ်းၶဝ် တေၸွမ်းမႃးသူင်ႇၼႆၶႃႈဢေႃႈ။ ၶႃႈႁဝ်းၶဝ်တေ ယွၼ်ႉပိူဝ်ႈဝႃႈ ပိူၼ်ႈပၼ်ၵႂႃႇတၢင်းပုၼ်ႉၼႆ ၶႃႈႁဝ်းၶဝ်တေလုၵ်ႉတၢင်းၼႆႉႁေလႄႈ ၸၼ်ဢဝ်ပီႈၼွင်ႉထႆးႁဝ်းၶဝ်ၶႃႈ။ ဢၼ်ၼႆႉပဵၼ်ဢၼ်ပႂ်ႉ ဢၼ်တေၶၢမ်ႈမႃးလၢႆပုၼ်ႉလၢႆၼႆႉၼႆၶႃႈဢေႃႈ။ ဢေႃႈၶႃႈ ဢေႃႈ ၼႆႉပဵၼ်ပီႈၼွင်ႉထႆးႁဝ်းၶဝ် တေပႂ်ႉသူင်ႇၶူးဝႃးၼႆၶႃႈဢေႃႈ။ ၶဝ်ၵေႃႈတေလွမ်သေလၢႆၶူးဝႃးယူႇၶႃႈဢေႃႈ။ ႁဝ်းၶႃႈပီႈၼွင်ႉတႆးတႄႉ ၸူမ်းႁပ်ႉၶူးဝႃးဝုၼ်းၸုမ်ႉႁဝ်း တေတဝ်ႉႁွတ်ႈၽႅဝ်မႃးၼႆၶႃႈဢေႃႈ။ တၢင်းၼႆႉၼႆႉပဵၼ်လၢႆထႆးၼႆၶႃႈ။ ႁႂ်ႈပီႈၼွင်ႉၶဝ် လႆႈႁၼ်ၵူႈတီႈၵူႈတၢင်းၶႃႈ။ ဢေႃႈ ၶူးဝႃးႁဝ်း တေမႃးယဝ်ႉၼႆၶႃႈ။ တၢင်းၼႆႉပဵၼ်ပီႈၼွင်ႉထႆးႁဝ်းၶဝ် ၸွမ်းသူင်ႇၼႆၶႃႈဢေႃႈ။ ဢေႃႈ ၼႆႉပဵၼ်တမ်ႇရူတ်ႇထႆးႁဝ်းၼႆၶႃႈ။ ဢၼ်ႁဝ်းၶႃႈ ၵႆႉလႆႈႁၼ်ၼႂ်းဝီႇတီႇဢူဝ်ႇၼၼ်ႉၼႆၶႃႈ။ ဢေႃႈ ၼႆႉတႄႉ ၶဝ်ဢဝ်ပုၼ်ႈၽွၼ်း ၼႃႈၵၢၼ်ၶဝ်သေလႄႈၼႆ ပႂ်ႉသူင်ႇၶူးဝႃးဝုၼ်းၸုမ်ႉၼႆၶႃႈ။ ဢေႃႈ ၼႆႉပဵၼ်တမ်ႇရူတ်ႇထႆးၼႆၶႃႈ။ တမ်ႇရူတ်ႇထႆးၼႆၶႃႈ။ ဢေႃႈ ဢေႃႈ ပီႈၼွင်ႉၶဝ်ၶႃႈ ၶႃႈၶဝ်တႄႉၼႆ ၶဝ်မႃးတၢင်းၼႂ်းမိူင်းထႆးၼႆၶႃႈ။ ဢေႃႈ ယၢမ်းလဵဝ် လႆႈႁၼ်ၽႂ်ၽႂ်မၼ်းမၼ်း ဢွၼ်ၵၼ်ပႃးၸွမ်ပိဝ်သႃႇသၼႃႇ ၶမ်းၽြႃးပဵၼ်ၸဝ်ႈယဝ်ႉသေဢမ်ႇၵႃး ဢဝ်ၶုၼ်ႁၢင်ႈသၢင်းထူး ၽြႃးပဵၼ်ၸဝ်ႈႁဝ်း ၶဝ်မႃးဢွၼ်တၢင်းၼႆၶႃႈ။ ဢေႃႈ ယၢမ်းလဵဝ် ယၢမ်းလဵဝ် လႆႈႁၼ်သုၼ်ႇၶုၼ်ႁၢင်ႈသၢင်းထူး ၽြႃးပဵၼ်ၸဝ်ႈႁဝ်း ၶဝ်မႃးဢွၼ်တၢင်းၼႆၶႃႈ။ ဢေႃႈ ဢေႃႈ ဢၼ်ယၢမ်းလဵဝ်လႆႈႁၼ် ပေႃႈဢွၵ်ႇမွင်ႇထုၼ်းႁဝ်း ၵေႃႈတၢင်တူဝ်ပီႈၼွင်ႉမိူင်းတႆးႁဝ်း တင်းသဵင်ႈႁေ ဢေႃႈ မႂ်ႇသုင်ၶႃႈ။ မႃးၶႃႈ မႃးမိူဝ်ႈဝႃး မႃးသူင်ႇလူတ်ႉသူင်ႇၵႃးၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ တူၺ်းၶႃႈလူး ပဵၼ်လူတ်ႉပဵၼ်ၵႃး ၵေႃႈပဵၼ်ထႅဝ်ပဵၼ်ထႅဝ်ႁေၵေႃႈ ၸွမ်းမႃးသူင်ႇၶူးဝႃးပေႃႈဝုၼ်းၸုမ်ႉႁဝ်းၶႃႈ။ ၼႆႉပဵၼ်ၶူးဝႃးလူင်ႁဝ်းၶႃႈ ၼၵႃးၼၵွင်ၼႆၶႃႈ။ ၶူးဝႃးပေႃႈႁဝ်း ၼၵႃးၼၵွင်ၼႆၶႃႈ။ ဢေႃႈ မႃးၸွမ်းသူင်ႇ ဢႁပ်ႉသိၼ်ထမ်းပေႃႈႁဝ်း ၶဝ်ႈမိူင်းမႃးၼႆၶႃႈ။ ဢေႃႈ ၼႆႉပဵၼ်ၶူးဝႃးလူင်မိူင်းတႆးႁဝ်းၶႃႈ ၸဝ်ႈသြႃႇလူင်ႁဝ်းၶႃႈ ၼၵႃးၼၵွင်သြႃႇတေႃႇၼႆၶႃႈ။ ဢေႃႈ ၼႂ်းမိူင်းတႆးႁဝ်းပတ်းပိုၼ်းၼႆႉ ယႂ်ႇသေပိူၼ်ႈႁေလႄႈ မႃးႁပ်ႉၶူးဝႃးပေႃႈ ၶဝ်ႈမိူင်းၼႆၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ ဢွၼ်ၵၼ်ဢဝ်ၵုသူဝ်ႇ ႁပ်ႉၶူးဝႃးပေႃႈႁဝ်း ၶဝ်ႈမိူင်းမႃးၶႃႈၼေႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ မႄႈဢွၵ်ႇႁဝ်းၵေႃႈ မႃးသူင်ႇၶူးဝႃးႁဝ်းၼႆၶႃႈၼေႃႈ။ ဢေႃႈ ၸူမ်းဢဝ်ၶႃႈ မႂ်ႇသုင်ၵူႈၵေႃႉၶႃႈ။ မႃးမိူဝ်ႈဝႃးၶႃႈ မႃးမိူဝ်ႈဝႃးၶႃႈ။ ဢူဝ်း ပီႈၼွင်ႉႁဝ်းၶဝ်ၶႃႈ တူၺ်းၶႃႈလူး ပီႈၼွင်ႉထႆးႁဝ်းၶဝ်ၵေႃႈ ဢွၼ်ၵၼ်မႃးပႂ်ႉသူင်ႇၶူးဝႃးပေႃႈဝုၼ်းၸုမ်ႉႁဝ်းၶႃႈ။ ႁႅၼ်းတၢင်းလူႇတၢင်းတၢၼ်းဢွၼ်ႇႁႄလႄႈ ၸွမ်းၶွင်ၶူးဝႃးဝုၼ်းၸုမ်ႉႁဝ်းၼႆၶႃႈဢေႃႈ။ ဢေႃႈ ၼႆႉပဵၼ်သင်ႇၶတႆးႁဝ်းၶဝ် ၵူႈၸဝ်ႈၵူႈပႃး ၵႂႃႇႁပ်ႉၶူးဝႃးပေႃႈဝုၼ်းၸုမ်ႉႁဝ်းမႃးၼႆၶႃႈဢေႃႈ။ ဢေႃႈ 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 တူၺ်းၶႃႈလူး တူၺ်းၶႃႈလူး ႁပ်ႉတွၼ်ႈၶူးဝႃးပေႃႈဝုၼ်းၸုမ်ႉႁဝ်း ၶဝ်ႈဝဵင်းမႃးယဝ်ႉၼႆၶႃႈ။ ဢေႃႈ လႆႈႁၼ်ၶူးဝႃးလူင်ႁဝ်းၶႃႈ ၼႃႈၵၢၼ်ၼႃႈၵွင်သြႃႇတေႃႇၼႆၵေႃႈ မႃးဢဝ်ဢွၼ်ႁူဝ်ၼမ်းၼႃႈႁဝ်းသေလႄႈ ႁပ်ႉတွၼ်ႈၶူးဝႃးဝုၼ်းၸုမ်ႉမႃးၼႆၶႃႈ။ ဢေႃႈ မႃးဢဝ်ၵုသူဝ်ႇႁပ်ႉတွၼ်ႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၶႃႈၶိုၼ်းယၵ်ႉတူၺ်းၼေႃႈၶႃႈ ၸွင်ႇၸႂ်ႈၼွၼ်းၶၼ်ႁႃႉၼႆႉ ဢၵျွင်းမၼ်းပဵၼ်လွင်ႈတႄႉယူႇၶႃႈ။ ဢေႃႈ ၸႂ်ႈၶႃႈ။ ဢေႃႈၶႃႈ ၶႃႈၶဝ်လႆႈငိၼ်းၶၢဝ်ႇဝႃႈ ပေႃႈဢွၵ်ႇလူင် လုင်းမွင်ႇမွင်ႇ တၢင်တူဝ်မိူင်းတႆး ပွတ်းႁွင်ႇပွတ်းၸၢၼ်းၼႆႉ ပႂ်ႉႁပ်ႉလႆႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ တူၺ်းၶႃႈလူး ၼႆႉတႄႉပဵၼ်ၽၢႆႇၼႂ်းမိူင်းတႆးႁဝ်းၼႆၶႃႈ။ ပီႈၼွင်ႉၶဝ် ၵူႈဝၢၼ်ႈၵူႈမိူင်း ဢွၼ်ၵၼ်မႃးပႂ်ႉႁပ်ႉ ၸဝ်ႈသိၼ်ထမ်းဝုၼ်းၸုမ်ႉ ဢၼ်ၽၢတ်ႇယၢၼ်ၵႂႃႇၶၢဝ်းတၢင်း 10 ပီ တေလႆႈႁၼ်လီလီမိူဝ်ႈၼႆႉၼႆလႄႈ ဢွၼ်ၵၼ်မႃးၽိုတ်ႉၵၼ်ၼႆ ပႂ်ႉႁပ်ႉတွၼ်ႈၼင်ႇၼႆတီႈၶႃႈဢေႃႈ။ ဢေႃႈၶႃႈ ၸဝ်ႈၶဝ်သမ်ႉ တၢင်တူဝ်သင်ႇၶ မိူင်းတႆးႁဝ်း ပတ်းပိုၼ်ႉသေလႄႈ မႃးပႂ်ႉပၢင်းမိူင်းတႆးႁဝ်းၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၶႃႈၶဝ်ၵေႃႈ ထၢင်ႇဝႃႈပဵၼ်ၼွၼ်းၽၼ် ၶႃႈယၵ်ႉတူၺ်းၼိူဝ်ႉၶႃႈ သမ်ႉၸဵပ်းယူႇၼႆၶႃႈ။ ဢေႃႈ ဢၵျွင်းဝႃႈပဵၼ်လွင်ႈတႄႉၶႃႈ လွင်ႈၼွၼ်းၽၼ်ပဵၼ်မႃးယဝ်ႉၶႃႈ။ ဢေႃႈၶႃႈ ၵေႃႈ ဢဝ်တီႈမၢႆတွင်း တီႈၵူႈတၢင်းၼႆၶႃႈ။ ဢေႃႈ ၸွမ်းၼင်ႇလႆႈႁၼ်ၼၼ်ႉၼႆၶႃႈ။ ႁဝ်းၶႃႈဢမ်ႇႁဵတ်းဢွၼ်ႇဢဵၼ်ၶႃႈ။ ၼႆႉပဵၼ်တႅၼ်းၽွင်းမိူင်းတႆးႁဝ်းၶဝ် သီႇႁႃႈႁူၵ်းမိူင်း ႁူမ်ႈၵၼ်ႁေလႄႈၼႆ ႁိတ်းပၢင်းဢဝ်ၶူးဝႃးပေႃႈဝုၼ်းၸုမ်ႉႁဝ်း ၶဝ်ႈမိူင်းမႃးၶႃႈဢေႃႈ။ ပဵၼ်လွင်ႈတႄႉမၼ်းၶႃႈ။ ၸႂ်ႈလွင်ႈဢွၼ်ႇလွင်ႈဢဵၼ်ၶႃႈ။ ဢေႃႈ ၼႆႉပဵၼ်ၼွင်ႉၶူၺ် ၼႆႉပဵၼ်ၼွင်ႉၶူၺ်ၶူးဝႃးပေႃႈဝုၼ်းၸုမ်ႉႁဝ်းၶႃႈဢေႃႈ။ မႂ်ႇသုင်ၶႃႈ သဝၢတ်ႇတီႇၶႃႈ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ယၢမ်းလဵဝ် ပေႃႈတၢင်တူဝ်ပီႈၼွင်ႉမိူင်းတႆးႁဝ်းသေလႄႈ ႁပ်ႉဢဝ်ၶႃႈယဝ်ႉ။ ဢေႃႈ။ ဢေႃႈၶႃႈ လႆႈပၢင်းမိူဝ်းပႃးမိူင်းတႆးႁဝ်းၶႃႈ ပၢင်းပႃးမိူင်းတႆးႁဝ်းၶႃႈ ၶူးဝႃးပေႃႈၶႃႈ သႃႇထုၶႃႈ။ ဢေႃႈ ၼႆႉၶႃႈ ပဵၼ် ၵေႃႈတေလီယဝ်ႉ ယႃႇသီႇဢုတုၵေႃႈတေမၢၼ်ႇမႅၼ်ႈယဝ်ႉၼႆၶႃႈ။ တေပၢင်းၶဝ်ႈမိူဝ်းၼႂ်းမိူင်းသိုင်ႇ တိူင်းမိူင်းၽွမ်ႉႁူမ်ႈတုမ်ၵၼ်ယဝ်ႉ ဝႃႈၼႆၶႃႈဢေႃႈ။ ၸွင်ႇမီးတၢင်းၸူမ်းသိူဝ်းၶႃႈ။ ၶႃႈ ၶႃႈ။ ၽၢႆႇႁူမ်ႇလူမ်ႈၶဝ်ၵေႃႈ ၵၼ်ႉၼႆႉ ၸွႆႈထႅမ် ၵူႈၸိူဝ်ႉၵူႈလွင်ႈၶႃႈဢေႃႈ။ ၼႆႉပဵၼ် ၶၼႃႉသယႃႇႁဝ်းၶဝ် ဢၼ်ယူႇတီႈတႃႈၶီႈလဵၵ်းၶႃႈ။ ၸွင်ႇမီးတၢင်းၸူမ်းၶႃႈ။ ပေႃးမီးတၢင်းၸူမ်းၵေႃႈ သႃႇထုႁႅင်းႁႅင်းၶႃႈ။ ဢေႃႈ တီႈမိူင်းထႆးသေလႄႈ ၶဝ်ႈမႃးၶိုၼ်ႈၼႂ်းမိူင်းတႆးႁဝ်းယဝ်ႉၼႆၶႃႈ။ တၢင်းၸူမ်းသိူဝ်း ပေႃးမီးတဵမ်တႅၵ်ႈၼိူဝ်ဢဝ်ၶႃႈ။ မိူဝ်ႈၼႆႉပဵၼ်ဝၼ်းလီမင်ႇၵလႃႇ ပုၼ်ႈတႃႇတႆးႁဝ်းၶႃႈယဝ်ႉ။ ပုၼ်ႈတႃႇပီႈၼွင်ႉတႆးႁဝ်း ပိုၼ်ႉထၢင်ႇလီၼႂ်းသႃႇသၼႃႇၵႂႃႇၶႃႈ။ ၼႆႉၵေႃႈ ဢွၼ်ၵၼ်ပႂ်ႉမုင်ႈမွင်း သဵၼ်ႈတၢင်း ၶူးဝႃးပေႃႈဝုၼ်းၸုမ်ႈႁဝ်းၶႃႈ ၼႆၶႃႈ။ ၵူႈပွၵ်ႈ ၵူႈပွၵ်ႈၶႃႈ။ သဵင်ၵွင် သဵင်မွင်းတႆးဢွၼ်ႇႁဝ်း ပေႃးဢွၼ်ဢၢၼ်ႇမေႃပၼ်ၵႂႃႇမူတ်းယဝ်ႉၶႃႈ။ ပႂ်ႉမုင်ႈမွင်း သဵၼ်ႈတႃႈသၢႆတၢင်း ၶူးဝႃးပေႃႈဝုၼ်းၸုမ်ႈႁဝ်းမႃး ၼႆၶႃႈ။ သႃႇထုႁႅင်းႁႅင်းၶႃႈ သႃႇထုလႄႈ။ ဢဝ်သီမႆႉတွင်းၵေႃႈ ၼႃႇ ဢေႃႈ မႂ်ႇသုင်ၶႃႈ မႃးလၢႆၵေႃႉၶႃႈ။ ဢလူဝ်း ၼႆႉၵိုင်ႇၶႂ်ႈဝႃႈ ပဵၼ်တၵႃႇၸမ်ၸႂ်ၵၼ်တႄႉယဝ်ႉၶႃႈၼေႃႈ။ ၸူမ်းမႃးၶႃႈ ၸူမ်းမႃးၶႃႈ။ ဢေႃႈ မႃးၶႃႈ ဢေႃႈ မႃးၶႃႈ။ ဢေႃႈ ယၢမ်းလဵဝ် တေၶိုၼ်ႈၶဝ်ႈမႃး မိူင်းမၢၼ်ႈယဝ်ႉၼႆၶႃႈဢေႃႈ။ ဢၼ်ၼႆႉပဵၼ်ၽႅၼ်ႁၢင်ႈလီ မိူင်းမၢၼ်ႈၼႆၶႃႈ။ ၵိုတ်းၵၢတ်ႇတၼ်းတၼ်းလႄႈ။ ဢေႃႈ ၸဝ်ႈၶႃႈ လႆႈပၢင်းၶူးဝႃး ၶိုၼ်ႈၶဝ်ႈမႃးၼႂ်းမိူင်းတႆးႁဝ်း ၼႂ်းၸႂ်ပဵၼ်ႁိုဝ်ဝႆႉၶႃႈ။ ဢေႃႈၶႃႈ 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 ဢေႃႈ ၸႂ်ႈၶႃႈ ၼွင်ႉၶူၺ်ၶႃႈ။ ဢေႃႈ ႁဝ်းပၢင်းပႃး ၸဝ်ႈႁဝ်းပဵၼ်ပႃး ပၢင်းပႃးၼွင်ႉၶူၺ် မိူဝ်းမိူင်းတႆးၶႃႈ။ ဢေႃႈၶႃႈ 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 ဢေႃႈၶႃႈ။ ဢေႃႈ ဢၼ်ၵႂၢမ်းပိူၼ်ႈႁွင်ႉဝႆႉဝႃႈ လွင်ႈၼွၼ်းၽၼ်ပဵၼ်မႃးယဝ်ႉၼႆ မိူဝ်ႈၼႆႉၼႆႉ ဢမ်ႇၸႂ်ႈၼွၼ်းၽၼ်ယဝ်ႉၶႃႈ ပဵၼ်တႄႉတႄႉယဝ်ႉၶႃႈ။ ၶူးဝႃးပေႃႈဝုၼ်းၸုမ်ႈႁဝ်း ၶိုၼ်ႈၶဝ်ႈမႃးၼႂ်းမိူင်းတႆးႁဝ်းၶႃႈယဝ်ႉ။ မိူဝ်ႈၼႆႉၵေႃႈဝႃႈ မႃးတူၺ်း ၵႂၢမ်းဝႃႈၼမိၵ်ႈၼႆၶႃႈၼေႃႈ။ ၵၢင်ၼႂ်ၸဝ်ႉၸဝ်ႉၼႆႉ ၾူၼ်တူၵ်းၶႃႈဢေႃႈ မႃးလၢင်ႉပႅတ်ႈ ဢၼ်ဝူၺ်ႇဢၼ်ႁၢင်ႈ ၵူႈၸိူဝ်ႉၵူႈလွင်ႈၶႃႈ။ ယၢမ်းလဵဝ် ၽိူဝ်ႇၶူးဝႃးႁဝ်း ၶိုၼ်းတေၶဝ်ႈမိူင်းမႃးယဝ်ႉၼႆ လႅတ်ႇၵေႃႈမႆႈပၼ်ၶႃႈဢေႃႈ။ ၽိူဝ်ႇၶူးဝႃးၶိုၼ်းၶဝ်ႈမႃးတႄႉၼႆ ၽႃႉဢွၼ်ႇသမ်ႉဝူတ်းၵႂႃႇႁေလႄႈ ႁဝ်းတင်းမူတ်းတင်းသဵင်ႈ လႆႈယူႇၼႂ်းႁူဝ်မွၼ်ႇႁေ ႁပ်ႉၶူးဝႃးႁဝ်းၼႆၶႃႈဢေႃႈ။ ႁွႆႈၶဝ်ႈမႃးၼႆႉ ပေႃးဢမ်ႇၸႂ်ႈဝၼ်းလီမီးမင်ႇၵလႃႇၼႆ ပဝ်ႇဢမ်ႇလႆႈၶႃႈ။ ၼႆႉပဵၼ်ၽိုင်ႈသုင်းတႆးႁဝ်း ပေႃးဝႃႈပဝ်ႇႁွႆႈၶဝ်ႈၼႆ ယွၼ်ႉပိူဝ်ႈဝႃႈမီးမင်ႇၵလႃႇလႄႈ လႆႈပဝ်ႇႁွႆႈၶဝ်ႈသေ ႁပ်ႉတွၼ်ႈၼႆၶႃႈဢေႃႈ။ ဢေႃႈ ပီႈၼွင်ႉတႆးႁဝ်း ၵူႈၶိူဝ်းၶိူဝ်းၶႃႈ ဢွၼ်ၵၼ်ၼိုင်ႈၶူဝ်းတႆးႁဝ်း တူၺ်းၵၼ်ႁေလႄႈ ပႂ်ႉႁပ်ႉတွၼ်ႈၶူးဝႃးႁဝ်းၼႆၶႃႈ။ ၼႆႉယူႇတီႈဝၢၼ်ႈလႂ်မိူင်းလႂ်ၶႃႈ။ မိူင်းၽူင်းဢႃႈ။ ပဵၼ်ပီႈၼွင်ႉၶဝ် မိူင်းၽူင်းၼႆၶႃႈ။ ၶိုၼ်းလႆႈႁၼ်ၶူးဝႃးပေႃႈႁဝ်း တေၶိုၼ်းမႃးမိူင်းၽူင်းယဝ်ႉၼႆ ၼႂ်းၸႂ်ၸွင်ႇၸူမ်းၶႃႈႁိုဝ်။ ၸူမ်းၵေႃႈ မီးတီႈသုတ်းသဵင်ႈဢႃႈၶႃႈ။ ဢွၵ်ႇၵူၼ်းမႃးယဝ်ႉၼႆၶႃႈ။ ၶူးဝႃးႁဝ်း ၶဝ်ႈမိူင်းမႃးယဝ်ႉၼႆၶႃႈ။ ၵမ်းၼႆႉတႄႉ ၽႅဝ်ၶိုၼ်းမိူင်းတႆးႁဝ်းတႄႉတႄႉၶႃႈယဝ်ႉ။ သႃႇထု ႁႅင်းႁႅင်းၶႃႈလႄႈ။ ၵူၼ်းထဝ်ႈၵေႃႈ ၶိုၼ်ႈၵႅၼ်ႇမႃး မႃးႁပ်ႉၶူးဝႃးၶႃႈ။ မႃးယဝ်ႉၶႃႈ ၶဝ်ႈမႃးၼႂ်းမိူင်းတႆးၶိုၼ်းယဝ်ႉၶႃႈ။ သႃႇထုႁႅင်းႁႅင်းၶႃႈ။ ယွၼ်းပႆၸွမ်းၽူႈသၢင်ႈသႃႇသၼႃႇ သင်ႇၶႃႇၸဝ်ႈမီးသိၼ်။ ဢေႃႈ ပီႈၼွင်ႉၶဝ်ၶႃႈ တူၺ်းၶႃႈလူး တၢင်းပုၼ်ႉၵေႃႈ တၢင်းၶွၼ်ႇလႄႈ တုၵ်ႉလိၼ်ၵေႃႈ မိၼ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈႁေ ပႂ်ႉႁပ်ႉၶူးဝႃးဝုၼ်းၸုမ်ႉႁဝ်း ၵူၼ်းၵေႃႈတေမၼ်ႈတေၵႂႃႇမူတ်းၶႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႄႈဢွၵ်ႇလူင်ႁဝ်းၵေႃႈ မႃးၶႃႈ ၼႆႉပဵၼ် မႄႈဢွၵ်ႇသႃႇ ၽၢၵ်ႇသႃႇသၼႃႇ ၼႂ်းသႃႇသၼႃႇႁဝ်းၶႃႈဢေႃႈ။ သႃႇထုၶႃႈ သႃႇထုၶႃႈ။ မႃးလႄႈ မႃး။ ဢေႃႈ ၵမ်းမႃး ၼႆႉၼႆႉ ပီႈၼွင်ႉမိူင်းတႆးႁဝ်း တၢင်ႇပႆႇမႃးမူတ်းၶႃႈဢေႃႈ။ ၼႆႉတိုၵ်ႉမႃး ပိတ်းဢွၼ်ႇပွတ်းၼိုင်ႈဝႆႉၶႃႈ။ ၵူၺ်းၵႃႈ ၸိူဝ်းဢၼ်မႃးၸိူဝ်းၼႆႉ ပဵၼ်သၢႆသိုပ်ႇပထၢၼ်း ၶူးဝႃးဝုၼ်းၸုမ်ႈ မႃးမူတ်းမူတ်းယဝ်ႉၶႃႈ။ ႁဝ်းၶႃႈၵေႃႈ ဝႆႈသႃၽြႃးႁေလႄႈ ယွၼ်းသူးမႃးၵူႈဝၼ်း ၵူႈဝၼ်းႁေလႄႈ ႁႂ်ႈၶူးဝႃးႁဝ်း ၶိုၼ်းမႃးမိူင်းတႆးႁဝ်းၶိုၼ်းၼႆ မိူဝ်ႈၼႆႉပဵၼ်ဝၼ်းႁဝ်းလႆႈယဝ်ႉၶႃႈ။ သႃႇထု ႁႅင်းႁႅင်းၶႃႈ။ ၶႃႈ ပႄႉ ယွတ်ႈတႄႉၶႃႈ။ ဢေႃႈ ၼႂ်းထုင်ႉၸမ်တႆးႁဝ်းၶႃႈၼေႃႈ တမ်းၶွၼ်ႇလႄႈ တုင်းမိၼ်ၼႆႉၵေႃႈ သင်ဝႃႈဝၼ်းမီးမင်ႇၵလႃႇၼႆ ႁဝ်းၶႃႈလႆႈဢဝ်တုင်းၼႆႉ ပူၵ်းၶဝ်ႈၼႂ်း ပုတ်ႉထၽႃႇသႃႇၸဝ်ႈတႆးႁဝ်းၼႆၶႃႈ။ ယၢမ်းလဵဝ် တုင်းၵေႃႈ မိၼ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်းၶႃႈယဝ်ႉ။ ဢေႃႈ တၢင်းၼႆႉပဵၼ်ဢၼ်တၢင်းလင်မႃးၶႃႈၼေႃႈ။ ၶႃႈတေၶိုၼ်းထၢႆႇၼႄ ဢၼ်တၢင်းၼႃႈပႂ်ႉဝႆႉၼမ်တၢၼ်ႇၼႆႉ ပီႈၼွင်ႉၶဝ်ပႂ်ႉတူၺ်းၶႃႈ။ ဢေႃႈ ၼႆႉပဵၼ်တၢင်းၼႃႈၶႃႈ၊ တၢင်းၼႃႈပႂ်ႉႁပ်ႉၶူးဝႃးပေႃႈဝုၼ်းၸုမ်ႈႁဝ်းဝႆႉၶႃႈ။ ဢေႃႈ ၼႆႉ တူၺ်းၶႃႈလူး၊ ၼႆႉပဵၼ်ပီႈၼွင်ႉႁဝ်း မိူင်းတႆး ၵူႈတီႈၵူႈတၢင်းၶႃႈၼေႃႈ မႃးႁပ်ႉၶူးဝႃးပေႃႈဝုၼ်းၸုမ်ႈႁဝ်းၶႃႈ။ ဢေႃႈ ၼႆႉပဵၼ်တီႈထုင်ႉတႆးဢွၼ်ႇႁဝ်းၶႃႈ။ ဢေႃႈ လႆႈတွႆႇၵွင်တွႆႇမွင်း ၵူၼ်းထဝ်ႈဢႃႇယုထဝ်ႈၼႆၵေႃႈ ဢမ်ႇမွႆးဢႃႇယုဢဝ်ၶႃႈ။ မွင်းသီႇထမ်းၵေႃႈ ႁဝ်းမႃးလႆႈထိုင်ၼႆၼေႃႈၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇလႆႈႁၼ်ၵၼ် ၵႆယၢၼ်ၵၼ် ဝႆႉယူႇလီဢမ်ႇတဵမ်ထူၼ်ႈလႄႈ ဢမ်ႇလႆႈၵႂႃႇၽႅဝ် ဝႆႉငိုၼ်းမၢၵ်ႈမီးဢမ်ႇတဵမ်ထူၼ်ႈလႄႈ ဢမ်ႇလႆႈၵႂႃႇၽႅဝ်ၼႆ မိူဝ်ႈၼႆႉတႄႉ လႆႈႁၼ်လႆႈဝႆႈဢဝ်ၶႃႈ။ ၼႆႉပဵၼ်ပီႈၼွင်ႉမိူင်းလႂ်ၶႃႈ။ ဢေႃႈ မိူင်းၵူဝ်းၵေႃႈမႃးၶႃႈ။ ဢေႃႈၶႃႈ ဢေႃႈၶႃႈ။ ဢလူဝ်း သႃႇထု သႃႇထုၶႃႈ။ ဝၼ်းလီမီးမင်ႇၵလႃႇ ၼႂ်းမိူင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇႁဝ်းၼႆၶႃႈ။ တူၺ်းၼႃႈၵေႃႉလႂ်ၵေႃႈ ယုမ်ႉယုမ်ႉယႂ်ႇယႂ်ႇ ပေႃးဢမ်ႇမီးတီႈသုတ်းသဵင်ႈဢဝ်ၶႃႈ။ ဢေႃႈ ၼႆႉပဵၼ်တၢင်းၼႃႈပႂ်ႉႁပ်ႉၼႆၶႃႈ။ ၼႆႉတၢင်းပႆႇပဵၼ်ပွႆးဝၼ်းၵိူတ်ႇၶူးဝႃးၶႃႈ၊ တိုၵ်ႉပဵၼ်ၶူးဝႃးႁဝ်းၶိုၼ်းၶဝ်ႈမိူင်းတႆးႁဝ်းၶိုၼ်းလႆႈဝႆႉၶႃႈ။ ဢေႃႈ မီးသိၼ်မီးမုၼ် သီႇလၵုင်ႇ သမႃႇထိၵုင်ႇ ပိၺ်ႇၺႃႇၵုင်ႇၼႆလႄႈ ဢၼ်ပဵၼ်သၢႆသိုပ်ႇပထၢၼ်း ၽႂ်ၽႂ်မၼ်းမၼ်းၼၼ်ႉၼႆ တိုၵ်းသူၼ်းၼေႃႈ ပဵၼ်ပွႆးၽီပၢင်းၼႆၶႃႈ။ ဢေႃႈ လိၵ်ႈၽိင်ႈမေႃႇၵေႃႈ ဢမ်ႇလႆႈႁဵတ်းႁႄၽိုၼ်ႁႄလႄႈ ၼႂ်းၵၢင်ၸႂ်ၼႆႉ ဢွၼ်ၵၼ်ႁပ်ႉတွၼ်ႈၶူးဝႃးႁဝ်း ႁၵ်ႉသႃဝႆႈသႃၶူးဝႃးႁဝ်းႁေ ဢွၼ်ၵၼ်မႃးပၢင်းၼႆလႄႈ ဢၼ်ပဵၼ်ၽၢႆႇႁူမ်ႇလူင်ၶဝ် လူင်ပွင်မိူင်းၶဝ်ၵေႃႈ သမ်ႉပေႃးလႆႈဢဝ်ပုၼ်ႈၽွၼ်းပၼ် ၸိူင်ႉၼင်ႇလႆႈႁၼ်ၼႆဢေႃႈၶႃႈ။ ဢေႃႈ ၼႆႉပဵၼ်တၢင်းၼႃႈ ဢၼ်ပႂ်ႉႁပ်ႉဝႆႉၸိူဝ်းၼၼ်ႉယဝ်ႉၶႃႈ။ ႁႂ်ႈပီႈၼွင်ႉၶဝ်လႆႈႁၼ်ၼႆ ၼင်ႇသႂ်သႂ်သႅၼ်ၶတ်းၸႂ်ဝႆႉၶႃႈဢေႃႈ။ တႃႇပေႃႈမႄႈမိူင်းတႆးႁဝ်း ဢၼ်ယူႇတီႈၵႆႁေ ဢမ်ႇလႆႈမႃးၸိူဝ်းၼၼ်ႉၶႃႈၼေႃႈ။ တူၺ်းၼႂ်းၶႅပ်းႁေ ႁူမ်ၸူမ်းသႃႇထုဢဝ်။ မိူဝ်ႈၼႆႉပဵၼ်ႁၢင်ႈလီၵိုၵ်းပိုၼ်းတႆးႁဝ်းၶႃႈယဝ်ႉ။ อ๋อ ตอนนี้กลับกี่โมงก็ไม่ทราบเหมือนกัน แล้วแต่ท่านนายอำเภอค่ะ ไม่เป็นไร มันจะมีรถมอเตอร์ไซค์ตลอดเลย ၼႆႉ ၸိူဝ်းပႂ်ႉႁပ်ႉတၢင်းၼွၵ်ႈၼႂ်းဝဵင်းၼႆၶႃႈဢေႃႈ။ ၵူၼ်းၽူႈမီးမုၼ်မီးၵၢမ်ႇ ၽုင်းယႂ်ႇၵၢမ်ႇယႂ်ႇ ၵႃးတေဢွၵ်ႇတၢင်းတႄႉ သမ်ႉပေႃးလႆႈၵိုတ်းဝႆႉပၼ်မူတ်းမူတ်းၶႃႈဢေႃႈ။ ဢေႃႈ ၶႃႈၶဝ် ၶိုၵ်ႉၸႂ်လႆႈဝႃႈ မိူဝ်ႈၽြႃးပဵၼ်ၸဝ်ႈႁဝ်းလူင်းမိူင်းမႃးၼၼ်ႉ တေပဵၼ်ၼႆဢေႃႈ ၼႆၶႃႈဢေႃႈ။ ဢွၼ်ၵၼ်ပႆမုင်ႈမွင်း တီႈမိူင်းသင်ႇၶသၢတ်ႈၼႆႉၵူၺ်းၼႆၶႃႈၼေႃႈ။ ၼႆႉပဵၼ်ပီႈၼွင်ႉတႆးႁဝ်းၶႃႈ။ ၼႆႉဢၼ်ပႂ်ႉႁပ်ႉၶႃႈၼေႃႈ။ တူၺ်းၶႃႈလူး ဢဝ်ၶဝ်ႈမိူင်းမႃးၼႆႉၼႆႉ ဢမ်ႇၸႂ်ႈဝႃႈလႃႈလီႈဢဝ်ၶႃႈၼေႃႈ။ ပဵၼ်ၽူႈႁူမ်ႇလူမ်ႈဢသူဝ်းယႃႇ လူင်ပွင်ၸိုင်ႈၶဝ်ၵေႃႈ ဢဝ်ၼႃႈတီႈႁေ ဢဝ်ၵုမ်ႇၵႅမ်ထႅမ်ၸွႆႈပၼ်ၸိူင်ႉၼႆၶႃႈ။ သမ်ႉဢဝ်တႅၼ်းၽွင်းမိူင်းတႆးႁဝ်း ၵူႈမိူင်းၵူႈမိူင်း တၢင်တူဝ်ႁေလႄႈ မႃးႁပ်ႉၸိူင်ႉၼင်ႇၶႃႈၶဝ် ထၢႆႇဝီႇတီႇဢူဝ်ႇၼႆႉၼၼ်ႉၶႃႈ။ ယၢမ်းတေႃႈလဵဝ် ၶႅဝ်မႃးတမ်းတီႈၽၢႆႇၼႃႈယေးငိုၼ်း ၵမ်ႇပေႃးၸႃႇ တီႈဝဵင်းတႃႈၶီႈလဵၵ်းယူႇယဝ်ႉဢေႃႈ။ တေသိုပ်ႇပၢင်းဢဝ် ၶူးဝႃးဝုၼ်းၸုမ်ႉ တေႃႇပေႃးႁွတ်ႈၽႅဝ်ထိုင် တမ်းတီႈဝတ်ႉသၢႆမိူင်းၼႆတီႈၶႃႈဢေႃႈ။ မၼ်းၸၢင်ႈၵိုတ်း မၼ်းၸၢင်ႈၵိုတ်း ဢၼ်ၼႆႉ မူတ်းလႄႈ ၵိၼ်ၼႆႉလႄႈ ၵိၼ်ႁူဝ်မႃးလႄႈ ၵိၼ်ႁူဝ်မႃး ၵိၼ်ႁူဝ်မႃး။ ဢေႃႈ ၼႆႉၸိူဝ်းပႂ်ႉႁႃႉ ပႂ်ႉၶႃႈၼေႃႈ။ မီးတၢင်းလင်ၶႃႈ မီးတၢင်းလင်ၶႃႈ ၶီႇၼူၵ်ႉႁၢင်ႈသႃႇမႃးၶႃႈ ၶီႇၼူၵ်ႉႁၢင်ႈသႃႇမႃးၶႃႈ မီးတၢင်းလင် ၶီႇၼူၵ်ႉႁၢင်ႈသႃႇမႃးၶႃႈ ၵႃးၶီႇၼူၵ်ႉႁၢင်ႈသႃႇမႃးၶႃႈ ၶူးဝႃးပေႃႈ။ ပီႈၼွင်ႉမိူင်းၵဝ်ႇႁဝ်းၵေႃႈမႃးၶႃႈ။ မႂ်ႇသုင်ၶႃႈ မႂ်ႇသုင်။ ၶီႇၼူၵ်ႉႁၢင်ႈသႃႇၶမ်းမႃးၶႃႈ မီးတၢင်းလင်ၶႃႈ ၶီႇၼူၵ်ႉႁၢင်ႈသႃႇမႃးၶႃႈၼေႃႈ ၶီႇၼူၵ်ႉႁၢင်ႈသႃႇမႃးၶႃႈ မီးတၢင်းလင်ၶႃႈ ၶီႇၼူၵ်ႉႁၢင်ႈသႃႇၶမ်းမႃးၶႃႈ ပႂ်ႉႁပ်ႉၶႃႈလႄႈ။ ၶီႇမႃးၼူၵ်ႉႁၢင်ႈသႃႇၶမ်းၶႃႈ ၶူးဝႃးပေႃႈ မီးတီႈၼူၵ်ႉႁၢင်ႈသႃႇၶမ်းၶႃႈ ပႂ်ႉႁပ်ႉၶႃႈ။ မီးတၢင်းလင်ၶႃႈ ၶီႇၼူၵ်ႉႁၢင်ႈသႃႇၶမ်းမႃးၶႃႈၼေႃႈ ပႂ်ႉဝႆႈသႃၶႃႈ။ မႂ်ႇသုင်ၶႃႈ ၵူႈၵေႃႉၶႃႈ မႂ်ႇသုင် မႂ်ႇသုင်ၶႃႈ။ ဢေႃႈ ဢၼ်ႁဝ်းၶႃႈၼွၼ်းၽၼ်ႁၼ်ၼၼ်ႉ ပဵၼ်တႄႉတႄႉဢေႃႈၶႃႈ မိူဝ်ႈၼႆႉ ဢမ်ႇၸႂ်ႈၼွၼ်းၽၼ်ႁၼ်ၶႃႈၼေႃႈ ပဵၼ်တႄႉတႄႉဢေႃႈၶႃႈ။ ၶူးဝႃးပေႃႈ ၶိုၼ်းၶဝ်ႈမိူင်းတႆးႁဝ်းမႃးဢေႃႈၶႃႈ။ ၶီႇၼူၵ်ႉႁၢင်ႈသႃႇၶမ်းမႃးၶႃႈ မီးတၢင်းလင်ၶႃႈ မီးတၢင်းလင်ၶႃႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ ၼွင်ႉမႃး ၼွင်ႉမႃး ရွှေဟင်္သာကား နဲ့ စီးလာတဲ့ ရွှေဟင်္သာကား။ လိုဝ်းသေသွမ်း တၢင်းသဵၼ်ႈၽႃႇဝၼႃႇ တြႃးၸဝ်ႈမီးဢီႈသင်ထႅင်ႈ တႃႇတေႁၼ်လၢႆးပူၼ်ႉလွတ်ႈၵိလေႇသႃႇ လပ်းသိင်ႇတၼ်းဝႆႉ ၼင်ႇႁိုဝ်တေပႆပွင်ႇထိုင်တီႈလႅင်းလႆႈ ယွၼ်းသွၼ်ႁူမ်ႈၵတ်းယဵၼ်ၽြႃးပဵၼ်ၸဝ်ႈ ယွၼ်းၵိၼ်ၼမ်ႉၵတ်းသႂ်တြႃးပဵၼ်ၸဝ်ႈ ယွၼ်းပႆၸွမ်းၽူႈသၢင်ႈသႃႇသၼႃႇ သင်ႇၶႃႇၸဝ်ႈမီးသိၼ် ပုတ်ႉထံ သရၼံ ၵတ်ႉၶျႃႇမိ၊ ထမ်ႇမံ သရၼံ ၵတ်ႉၶျႃႇမိ၊ သင်ႇၶံ သရၼံ ၵတ်ႉၶျႃႇမိ။ ၵႃႈဢူတ်းဢူတ်း ၵႃႈဢူတ်းဢူတ်းၶႃႈ။ မႃးတၢင်းလင်ၶႃႈ မႃးတၢင်းလင်ၶႃႈ မႃးတၢင်းလင်။ ၵူၼ်းသေလႄႈ ၸဵမ်ပဵၼ်လွင်ႈတၢင်းၶေႃႈသဵင်ႈ ႁႂ်ႈတဵင်လွင်ႈၽိတ်းဝူတ်ႈၵၢမ်ႇ ဢၼ်ၼမ်သၢင်ႈမူၼ်ႈမႄး ၶႃႈတပႄးတူၵ်းၸႂ်လႆႈသၢင်ႈဝူၺ်ႇ ၼႂ်းၽဝသတ်းၵူၼ်းမႆႈလူင်ၼႆႉ ၼင်ႇႁိုဝ်တေလူၺ်ႈပူၼ်ႉလွတ်ႈသၼ်သရႃႇ ၼမ်ႉပၼ်ႇလဵဝ်ၼႆႉ ၼင်ႇႁိုဝ်တေလွတ်ႈဢွၵ်ႇပၢႆႈတီႈငရၢႆးမႆႈ ယွၼ်းသွၼ်ႁူမ်ႈၵတ်းယဵၼ်ၽြႃးပဵၼ်ၸဝ်ႈ ယွၼ်းၵိၼ်ၼမ်ႉၵတ်းသႂ်